လႅၼ်လိၼ်တီႈၼႆႈ တဵမ်ဝႆႉလွင်ႈၵႃႇထႃႇတၢင်းၵတ်ႉၶႅၼ်ႇ လႄႈ ၵႂၢမ်းၶၢမ်ႇၵိၼ်ႇ ၵူႈၸိူဝ်ႉၵူႈလွင်ႈ။ ၽႂ်တေႁူႉဝႃႈ ၵမ်ႇၸႃႇတႃႇတင်းသၢမ်မိူင်း တေမႃးယူႇတီႈၼႂ်းၵွၵ်းၶမ်းဢၼ်ၼႆႉၵူၺ်း လႄႈ လွင်ႈတၢင်းမၼ်းတေသုၵ်ႉဢူၼ်ႈဢူၼ်ႈ ဢၼ်တေလီထွမ်ႇ လႄႈ မီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇ ၸဝ်ႈယိင်းၵွၵ်းၶမ်း။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းၽရူမ်ႇမထၢတ်ႈၼၶွၼ်း မီးၸဝ်ႈၼိူဝ်ႁူဝ် ဢၼ်မီးၸိုဝ်ႈဝႃႈ ၽြႃးၽိမ်းသူႇရိယ ပဵၼ်ၽူႈဢုပ်ႉပိူင်ႇၽွင်းငမ်း လႄႈ မီးၸဝ်ႈၼၢင်းလူင်ၽၢႆႇၶႂႃ မီးၸိုဝ်ႈဝႃႈ ၸဝ်ႈၼၢင်းပရၽႆးသူႇမႃႇရီႇ လႄႈ ၸဝ်ႈၼၢင်းမႄႇသီႇၽၢႆႇသၢႆႉ မီးၸိုဝ်ႈဝႃႈ ၸဝ်ႈၼၢင်းသီႇၽၵႃႇ လႄႈ ဢၼ်ပဵၼ်ၸဝ်ႈၼၢင်းပရၽႆးသူႇမႃႇရီႇၼၼ်ႉ မီးလုၵ်ႈၸွမ်းၸဝ်ႈၼိူဝ်ႁူဝ် ပဵၼ်လုၵ်ႈၸၢႆး မီးၸိုဝ်ႈဝႃႈ တႃႇရႃႇၽိသႆး လႄႈ တေမီးလုၵ်ႈထႅင်ႈၵေႃႉထီႉသွင် ပၼ်ၸဝ်ႈၼိူဝ်ႁူဝ် ၼႂ်းဝၼ်းဢမ်ႇႁိုင်သင်ၼႆႉၵူၺ်း။ ၵူၺ်းၵႃႈ ပႅၵ်ႇပိူင်ႈၵၼ်တင်းၼၢင်းသီႇၽၵႃႇ တႅၵ်ႈသမ်ႉဝႃႈ မၼ်းၼၢင်းတေပဵၼ်ၵူၼ်းဢၼ်ၸဝ်ႈၶုၼ်ႁေႃၶမ်း ၵျိူၵ်ႈႁၵ်ႉသေတႃႉၵေႃႈ ၵူၺ်းၵႃႈ မၼ်းၼၢင်းဢမ်ႇမီးလုၵ်ႈပၼ်ၸဝ်ႈၶုၼ်ႁေႃၶမ်းသေၵေႃႉ။ လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၸဝ်ႈၼၢင်းပရၽႆးသူႇမႃႇရီႇၵေႃႈ ၸင်ႇလႆႈၵိူတ်ႇလုၵ်ႈသေ ဢၼ်ပဵၼ်မေႃလႄႈတင်းၵူၼ်းၸႂ်ႉၵေႃႈ ဢွၼ်ၵၼ်သုၵ်ႉယုင်ႈဢူၼ်ႈဢၼ် ပိူဝ်ႈတႃႇတေၵိူတ်ႇလုၵ်ႈပၼ်ၸဝ်ႈၼၢင်းမႄႇသီႇၼႆသေ လႄႈ ၼႂ်းၶၢဝ်းယၢမ်းလွင်ႈသုၵ်ႉယုင်ႈဢူၼ်ႈဢၼ် မိူဝ်ႈၽွင်းဢၼ်မႄႈမေႃၵေႃႉၼႆႉၵိူတ်ႇပၼ်ၼၼ်ႉၵေႃႈ ၸင်ႇလႆႈမီးၵွၵ်းၶမ်းသဵၼ်ႈဢွၵ်ႇမႃးသေ ဢၼ်ပဵၼ်လုၵ်ႈၸဝ်ႈၼၢင်းပရၽႆးသူႇမႃႇရီႇ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈ ဢၼ်ပဵၼ်မေႃတွၵ်ႇလူင်ၵူႈၵေႃႉၵေႃႈ ဢွၼ်ၵၼ်ႁၼ်ၸွမ်း။ လႄႈ ၵမ်းၼႆႉ မိူဝ်ႈၽွင်းဢၼ်ၸဝ်ႈၼိူဝ်ႁူဝ် လႄႈ မေႃတွၵ်ႇလူင် တိုၵ်ႉဢွၼ်ၵၼ်ယၵ်ႉတူၺ်းသေ ယွင်ႈဢၢမ်းလုၵ်ႈၸဝ်ႈၼၢင်းပရၽႆးသူႇမႃႇရီႇယူႇၼၼ်ႉ မႅၼ်ႈၶၢဝ်းယၢမ်းလီ ပုၼ်ႈတႃႇၸဝ်ႈၼၢင်းသီႇၽၵႃႇ ပိူဝ်ႈတႃႇတေႁဵတ်းႁၢႆႉ ဢၼ်ပဵၼ်ၸဝ်ႈၼၢင်းပရၽႆးသူႇမႃႇရီႇ ၵွပ်ႈပိူဝ်ႈဝႃႈ မၼ်းသိၵႄႉၸဝ်ႈၼၢင်းလူင်မႃးယူႇတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပဵၼ်ၼၢင်းသီႇၽၵႃႇၵေႃႈ ၸင်ႇလႆႈဢဝ်ၶမ်းသေ မႃးမွၼ်ဢၼ်ပဵၼ်မေႃတွၵ်ႇလူင် တီႈၼႂ်းဝၢၼ်ႈမိူင်းၼႆႉ။ လႄႈ မိူဝ်ႈဢၼ်မေႃတွၵ်ႇလူင် တီႈၼႂ်းဝၢၼ်ႈမိူင်း မႃးတွၵ်ႇတူၺ်း ၵၢမ်ႇၸႃႇတႃႇလုၵ်ႈၸဝ်ႈၼၢင်းပရၽႆးသူႇမႃႇရီႇယဝ်ႉၵေႃႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ် ၶႂ်ႈႁူႉဝႃႈပဵၼ်လွင်ႈသင် ဢၼ်ပဵၼ်မေႃတွၵ်ႇလူင်ၵေႃႈ ၸင်ႇလၢတ်ႈဝႃႈ လုၵ်ႈၸဝ်ႈၼၢင်းပရၽႆးသူႇမႃႇရီႇၼၼ်ႉ ပဵၼ်တူဝ်ၶိူၵ်ႈဝၢၼ်ႈၶိူၵ်ႈမိူင်း ၸၢင်ႈတေႁဵတ်းႁႂ်ႈဝၢၼ်ႈမိူင်းၵူၼ်ႇပင်းလူႉလႅဝ် ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈၼိူဝ်ႁူဝ်ဝူၼ်ႉၼမ် တႅၵ်ႈသမ်ႉဝႃႈ လုၵ်ႈၸၢႆးမၼ်းတေမႃးႁၢမ်ႈသီးဝႆႉယူႇသေတႃႉ ၵူၺ်းၵႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၼႆႉၵေႃႈ ဢမ်ႇႁၢမ်ႈသီး ၶေႃႈၵႂၢမ်းဢူၼ်ႈဢွၼ်ႇပဝ်ႇႁူၶွင်ၸဝ်ႈၼၢင်းသီႇၽၵႃႇၼၼ်ႉသေ ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈၼိူဝ်ႁူဝ်ၼႆႉ လႆႈလိုပ်ႈဢဝ်ဢၼ်ပဵၼ်ၸဝ်ႈၼၢင်းပရၽႆးသူႇမႃႇရီႇၼၼ်ႉ ဢွၵ်ႇၵႂႃႇၼွၵ်ႈဝၢၼ်ႈမိူင်းသေ ၵႂႃႇယူႇတၢင်ႇတီႈ လႄႈ ဢၼ်ပဵၼ်ၸဝ်ႈၼၢင်းပရၽႆးသူႇမႃႇရီႇၵေႃႈ ၸင်ႇလႆႈတိူဝ်ႉၸႂ်ၼႃႇသေ လႄႈ ဢၼ်ပဵၼ်လုၵ်ႈၸၢႆးၵေႃႉယႂ်ႇမၼ်း ဢၼ်ပဵၼ်တႃႇရႃႇၽိသႆးၵေႃႈ ၸင်ႇလႆႈဢွၵ်ႇၸွမ်း ၵေႃႉပဵၼ်မႄႈမႃးသေ ပိူဝ်ႈတႃႇတေမႃးတူၺ်းထိုင်လုမ်းလႃး ၽွင်းယၢမ်းယူႇတီႈၼႂ်းပႃႇထိူၼ်ႇ။ လႄႈ ဢၼ်ပဵၼ်ၶဝ်သၢမ်ၵေႃႉမႄႈလုၵ်ႈၵေႃႈ ဢွၼ်ၵၼ်မႃးတီႈၼႂ်းပႃႇထိူၼ်ႇၼႆႉသေ ၶမ်ႈလႂ်ၼွၼ်းၼၼ်ႉ ႁဵတ်းၸိူင်ႉၼၼ်လိုဝ်ႈမႃးယူႇ ၶၢဝ်းတၢင်းပေႃးႁိုင် ထိုင်တီႈလွင်ႈၼႆႉ ၵႂႃႇလိူတ်ႇမႆႈထိုင်ၸဝ်ႈၶုၼ်ဢိၼ်းသေ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ယိၼ်းမႆႈၸႂ်ၶႃသွင်ၵေႃႉမႄႈလုၵ်ႈၼႄႇ။ ဢၼ်ပဵၼ်ၸဝ်ႈၶုၼ်ဢိၼ်း တီႈၼိူဝ်မိူင်းၽီၵေႃႈ ၸင်ႇလႆႈလူင်းမႃးၼႄတူဝ် ႁႂ်ႈၶဝ်သၢမ်ၵေႃႉမႄႈလုၵ်ႈလႆႈႁၼ်ယဝ်ႉ လႄႈ ၸင်ႇလႆႈဢဝ်ၵႂၢင်းသႅင်ၵႄႈၶႅၼ်ႇဢၼ်ၼိုင်ႈ ပၼ်ၸဝ်ႈၼၢင်းပရၽႆးသူႇမႃႇရီႇ ပိူဝ်ႈတႃႇတေသႂ်ႇႁႂ်ႈတူဝ်ၵဝ်ႇပဵၼ်ၵူၼ်းၸၢႆး ၽွင်းယၢမ်းယူႇတီႈၼႂ်းပႃႇထိူၼ်ႇလိုၵ်ႉ လႄႈ လႆႈဢဝ်လၢပ်ႇၵႄႈၶႅၼ်ႇဢၼ်ၼိုင်ႈ ပၼ်ႁႂ်ႈတႃႇရႃႇၽိသႆးလႆႈၸႂ်ႉ ပိူဝ်ႈတႃႇတေၵႅတ်ႇၶႄတူဝ် လႄႈ ပဵၼ်သိူဝ်ႈၶူဝ်းတႃႇလုမ်ႈပူင်ႇ သင်ၸိူင်ႉဝႃႈ သႂ်ႇသိူဝ်ႈၶူဝ်းဢၼ်ၼႆႉ ပေႃးဝႃႈၼႆၸိုင် တေႁဵတ်းႁႂ်ႈႁၢင်ႈၸေႃႇၵဝ်ႇၼႆႉ လႅၵ်ႈလၢႆႈၵႂႃႇပဵၼ်ၵူၼ်းယွၼ်း။ လႄႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်တႃႇရႃႇၽိသႆးၵေႃႈ ၸင်ႇလႆႈဢဝ်သိူဝ်ႈတႃႇလုမ်ႈပူင်ႇၼၼ်ႉ သုပ်းသႂ်ႇတူဝ်သေ ယဵၼ်းပဵၼ်ၵူၼ်းယွၼ်း ဢၼ်ႁၢင်ႈဝူၺ်ႇသေ ငၢႆးမိူၼ်ၼင်ႇၵူၼ်းယွင်ႇ။ မိူဝ်ႈဢၼ်ၸဝ်ႈၶုၼ်ဢိၼ်း လႆႈဢၢပ်ႈပၼ်ၶူဝ်းၶွင်ၵႄႈၶႅၼ်ႇယဝ်ႉၵေႃႈ ၸင်ႇလၢတ်ႈဝႃႈ ႁႂ်ႈၶႃသွင်ၵေႃႉမႄႈလုၵ်ႈ ပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်း ၽရူမ်ႇမထၢတ်ႈၼၶွၼ်းၼႆသေ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ သူင်ႇသင်ႇၶႃသွင်ၵေႃႉမႄႈလုၵ်ႈယဝ်ႉ ႁၢႆၵႂႃႇၶိုၼ်း။ လႄႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ဢွၵ်ႇၶၢဝ်းတၢင်းမႃးထိုင်တီႈဝၢၼ်ႈမိူင်း ၽရူမ်ႇမထၢတ်ႈၼၶွၼ်း လႄႈ ပွမ်တူဝ်ပဵၼ်ၸၢႆးၼုမ်ႇၵေႃႉၼိုင်ႈ ၶီႇမႃႉၶၢဝ်သေ ၶဝ်ႈၵႂႃႇတီႈၼႂ်းမိူင်း ၽရူမ်ႇမထၢတ်ႈၼၶွၼ်း ပိူဝ်ႈတႃႇတေၵႂႃႇယွၼ်းၶဵင်ႇပေႃႉမၢၵ်ႇၵၼ်တင်းၸဝ်ႈၼိူဝ်ႁူဝ်။ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ႁူႉတူဝ်ၵဝ်ႇလီယူႇဝႃႈ တူဝ်ၵဝ်ႇဢမ်ႇမေႃပေႃႉမၢၵ်ႇၼႆသေ ၵူၺ်းၵႃႈ ၵွပ်ႈပိူဝ်ႈဢမ်ႇၶႂ်ႈသုမ်းသေရၼႃႇတႃပၼ်ၵူၼ်းတၢင်ႇၵေႃႉၼႆသေ ၵွပ်ႈပိူဝ်ႈဝႃႈ ပွၵ်ႈၼႆႉ တေလႆႈဢဝ်ဝၢၼ်ႈဢဝ်မိူင်းၵမ်ႉဝႆႉလႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈယွမ်းႁပ်ႉသေ လၢတ်ႈဝႃႈ တေႁႃၵူၼ်းမႃးပေႃႉမၢၵ်ႇတႅၼ်းတၢင်မၼ်း ၽၢႆႇၼႂ်း 3 ဝၼ်း လႄႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈပၼ်ၶၢဝ်းယၢမ်းၸဝ်ႈၶုၼ်ႁေႃၶမ်းသေ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၵေႃႈ ၸင်ႇလႆႈပိုၼ်ၶၢဝ်ႇၵႂႃႇႁႃ ၵူၼ်းၵေႃႉဢၼ်တေမႃးပေႃႉမၢၵ်ႇတႅၼ်းတၢင်ၸဝ်ႈၶုၼ်ႁေႃၶမ်းၼၼ်ႉလႆႈ။ လႄႈ မိူဝ်ႈၶၢဝ်ႇဢၼ်ၼႆႉ လိုဝ်းလင်ၸွတ်ႇၵႂႃႇတူဝ်ႈတင်းမိူင်းယဝ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးတႃႇရႃႇၽိၶျႆး လႄႈတင်းၸဝ်ႈၼၢင်းပြၽႆးသုမႃႇရီႇ ဢၼ်ပွမ်တူဝ်ယူႇၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ၶဝ်ႈမႃးတီႈၼႂ်းမိူင်း လႄႈ ဢၼ်ပဵၼ်တလုမ်ႉပူင်ႇၼႆႉၵေႃႈ ၸင်ႇလႆႈမႃးယွၼ်းပေႃႉမၢၵ်ႇတႅၼ်းတၢင်ၸဝ်ႈၶုၼ်ႁေႃၶမ်း။ ၵူၺ်းၵႃႈဝႃႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်း လႄႈ ဢမၢတ်ႈၽွင်းမိူင်းၶဝ် ဢမ်ႇပေႃးပဵင်းပေႃးၸႂ် လႄႈ ဝႆႉၸႂ်တေႃႇၼိူဝ်တလုမ်ႉပူင်ႇၵႃႈႁိုဝ်။ ၵွပ်ႈပိူဝ်ႈဝႃႈ ဢၼ်ပဵၼ်တလုမ်ႉပူင်ႇၼႆႉ တူၺ်းလိတ်းလွတ်း မိူၼ်ၼင်ႇၵူၼ်းယွင်ႇသေ ဢမ်ႇမေႃယူႇမေႃသဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇၸၢင်ႈတေဝႆႉၸႂ်တလုမ်ႉပူင်ႇၼႆႉလႆႈ။ ၵမ်းၼၼ်ႉၵေႃႈ ဢၼ်ပဵၼ်တလုမ်ႉပူင်ႇၵေႃႈ ၸင်ႇလၢတ်ႈၼႄၶဝ်ဝႃႈ ယႃႇပေတူၺ်းႁၢင်ႈၽၢင်ၵူၼ်းပၢႆႇၼွၵ်ႈသေတႅပ်းတတ်း။ တလုမ်ႉပူင်ႇၵေႃႈ ၸင်ႇလၢတ်ႈဝႃႈ သင်ၸိူင်ႉမၼ်းပေႃႉမၢၵ်ႇဢမ်ႇပေႉ ပေႃးဝႃႈၼႆၸိုင် ႁႂ်ႈတႅပ်းဢဝ်ၵွၵ်းႁူဝ်မၼ်းၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၵေႃႈ ၸင်ႇလႆႈၽွမ်ႉၸွမ်းသေ ႁႂ်ႈဢၼ်ပဵၼ်တလုမ်ႉပူင်ႇၼႆႉ ၵႂႃႇပေႃႉမၢၵ်ႇၸွမ်းၸဝ်ႈၶုၼ်ဢိၼ်း လႄႈ ဢၼ်ပဵၼ်တလုမ်ႉပူင်ႇ ဢၼ်ပဵၼ်ၸဝ်ႈၸၢႆးတႃႇရႃႇၽိၶျႆး ပွမ်တူဝ်မႃးၼႆႉ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမႃးပေႃႉမၢၵ်ႇၵၼ်တင်းၸဝ်ႈၶုၼ်ဢိၼ်းသေ ၶႃတင်းသွင် ပေႃႉမၢၵ်ႇၵၼ်ႁၢင်ႈလီၼႃႇသေ ဢၼ်ပဵၼ်တလုမ်ႉပူင်ႇၼႆႉၵေႃႈ ၸင်ႇလႆႈၶႅၼ်ႇတႄႉတႄႉ ထိုင်တီႈႁဵတ်းႁႂ်ႈဢၼ်ပဵၼ်ဢမၢတ်ႈၽွင်းမိူင်း လႄႈ ၸဝ်ႈၶုၼ်ႁေႃၶမ်းၶဝ် သမ်ႉပေႃးဢွၼ်ၵၼ်ဢႃသူပ်းႁႅၼ်တူၺ်းလူင်းၵႂႃႇမူတ်း။ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈႁဵတ်းၵျၢင်ႉပွႆႇပႅတ်ႈတလုမ်ႉပူင်ႇသေ ႁၢႆၵႂႃႇပႅတ်ႈ။ ၵမ်းၼၼ်ႉ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်း လႄႈ ၸဝ်ႈၶုၼ်ႁေႃၶမ်း လႄႈ ဢမၢတ်ႈၽွင်းမိူင်းၶဝ်ၵေႃႈ ၸင်ႇလႆႈဢွၼ်ၵၼ်မီးတၢင်းသိူဝ်းၸႂ်။ ၵမ်းၼၼ်ႉ ၽၢႆႇတၢင်းတလုမ်ႉပူင်ႇၵေႃႈ ၸင်ႇလႆႈႁပ်ႉလွင်ႈယွင်ႈယေႃးတီႈၸဝ်ႈၶုၼ်ႁေႃၶမ်းသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်တလုမ်ႉပူင်ႇၼႆႉၵေႃႈ ၸင်ႇလႆႈပိုတ်ႇပၢၵ်ႇယွၼ်း လွင်ႈဢၼ်ၸဝ်ႈၶုၼ်ႁေႃၶမ်းလၢတ်ႈဝႆႉဝႃႈ တေပၼ်မၼ်းၵူႈၸိူဝ်ႉၵူႈလွင်ႈ ၸင်ႇလႆႈယွၼ်းဢဝ်ဢၼ်ပဵၼ်မေးပေႃႈၶဝ် ဢၼ်မီးၸိုဝ်ႈဝႃႈ ၸဝ်ႈၼၢင်းသီႇၽၵ်ႉၵႃႇၼၼ်ႉသေ ၵမ်းၼၼ်ႉ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၵေႃႈ ၸႂ်လမ်ႁႅင်းၼႃႇသေ ၵူၺ်းၵႃႈ ၵွပ်ႈပိူဝ်ႈပဵၼ်ၸဝ်ႈပဵၼ်ၶုၼ် လၢတ်ႈၵႂၢမ်းယဝ်ႉ ဢမ်ႇၸၢင်ႈၶိုၼ်းၶိုၼ်ႈၼႆလႄႈ ၵႃႈတေလႆႈႁဵတ်းၸွမ်း။ ၵူၺ်းၵႃႈ မၼ်းၵေႃႈ ၸင်ႇလႆႈဝူၼ်ႉလွင်ႈႁၢႆႉ ၸင်ႇလႆႈႁွင်ႉဢဝ်တလုမ်ႉပူင်ႇၼႆႉ မႃးတီႈၼႂ်းမိူင်း လႄႈ ၵိၼ်ယုၵ်ႉယွင်ႈၵၼ်။ လႄႈ မိူဝ်ႈဢၼ်တလုမ်ႉပူင်ႇၼႆႉ လႆႈထုၵ်ႇၺႃးတိုၵ်းလဝ်ႈ တိုၵ်းတၢင်းၵိၼ်သေ ႁဵတ်းႁႂ်ႈဢၼ်ပဵၼ်တလုမ်ႉပူင်ႇၼႆႉ လႆႈလူမ်ႉသေ ၼွၼ်းလပ်းၵႂႃႇပႅတ်ႈ။ ၵမ်းၼႆႉၵေႃႈ ၸင်ႇလႆႈမႅၼ်ႈသႂ်ႇႁႅဝ်ႉၸဝ်ႈၶုၼ်ႁေႃၶမ်း ဝၢင်းဝႆႉၼၼ်ႉလီလီသေ ၸင်ႇသင်ႇႁႂ်ႈဢၼ်ပဵၼ်သိုၵ်းႁၢၼ်ၶဝ် မႃးႁွပ်ႇဢဝ်ဢၼ်ပဵၼ်တူဝ်တလုမ်ႉပူင်ႇၼႆႉ ၵႂႃႇပွႆႇတူၵ်းၼမ်ႉဢၼ်လိုၵ်ႉလိူဝ်သေပိူၼ်ႈၼႆသေ မိူဝ်ႈၽွင်းၼင်ႇၼၼ် ဢၼ်ပဵၼ်တလုမ်ႉပူင်ႇၼႆႉ ထုၵ်ႇပွႆႇလူင်းၵႂႃႇတီႈၼႂ်းၼမ်ႉသေ ၵၢမ်ႇလီ သမ်ႉမီးၼၵႃးတူဝ်ၼိုင်ႈ မႅၼ်ႈၽွင်းမိူဝ်ႈမၼ်းတိုၵ်ႉဢွၵ်ႇလႄႇသေ မႃးထူပ်းႁၼ်ဢၼ်ပဵၼ်တလုမ်ႉပူင်ႇၼႆႉသေ လႄႈ ဢၼ်ပဵၼ်ၸဝ်ႈၼၵႃးၵေႃႉၼႆႉၵေႃႈ ၸင်ႇလႆႈဢဝ်ဢၼ်ပဵၼ်တလုမ်ႉပူင်ႇၼၼ်ႉ ၵႂႃႇထိုင်တီႈမိူင်းၼၵႃး။ လႄႈ ၽၢႆႇတၢင်းၸဝ်ႈၼၢင်းပၽႆးသုမႃႇရီႇ ပႂ်ႉလုၵ်ႈၸၢႆးယူႇၽၢႆႇၼွၵ်ႈဝၢင်းၼႆႉ ၶၢဝ်းတၢင်းပေႃးႁိုင် ထိုင်ၵၢင်ၼႂ်မိူင်းလႅင်းၵေႃႈ ဢမ်ႇဢွၵ်ႇမႃး ၸင်ႇလႆႈၶဝ်ႈတွင်ႈထၢမ်တီႈၸဝ်ႈၼိူဝ်ႁူဝ်။ ၵူၺ်းၵႃႈ ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈႁိုတ်ႉလႃႇပၼ်မၼ်းသေ လိုပ်ႈႁႂ်ႈမၼ်းဢွၵ်ႇၵႂႃႇတီႈၼႂ်းဝၢၼ်ႈမိူင်းၼႆႉၵမ်းလဵဝ်။ လႄႈ ၽၢႆႇတၢင်းၸဝ်ႈၼၢင်းပၽႆးသုမႃႇရီႇၵေႃႈ ၸင်ႇလႆႈငိၼ်းမႆႈၸႂ်တေႃႇၼိူဝ်ၵေႃႉဢၼ်ပဵၼ်လုၵ်ႈၸၢႆးၼႃႇ လႄႈ ၸွမ်းသွၵ်ႈႁႃလုၵ်ႈမၼ်းယူႇတင်းဝၼ်း လႄႈ ၸွတ်ႇတူဝ်ႈၵႂႃႇတီႈၼႂ်းမိူင်းၼႆႉ။ မိူဝ်ႈၽွင်းဢၼ်ၸဝ်ႈၼၢင်းပၽႆးသုမႃႇရီႇ ဢမ်ႇႁၼ်လုၵ်ႈမၼ်းယဝ်ႉၵေႃႈ ငိၼ်းမႆႈၸႂ်ႁႅင်းၼႃႇ ၸင်ႇလႆႈႁွပ်ႇဢဝ်ဢၼ်ပဵၼ်လုၵ်ႈၵွၵ်းၶမ်းမၼ်းၼႆႉသေ လတ်းၶဝ်ႈပႃႇထိူၼ်ႇပႃႇၶိူဝ်းလူင်မႃးသေ ၸင်ႇလႆႈမႃးထိုင်သႂ်ႇတီႈၼႂ်းသူၼ်မွၵ်ႇလူင်တီႈၼိုင်ႈသေ ၸင်ႇလႆႈမီးႁိူၼ်းသွင်ၵေႃႉ ပဵၼ်ၵူၼ်းထဝ်ႈဢွၼ်ႇၵူၺ်းသေ တီႈၼႆႈပဵၼ်လႅၼ်လိၼ်ဝၢၼ်ႈမိူင်းသီႇရိၶၼ်ႇသေ လႄႈ ဢၼ်ပဵၼ်ၸဝ်ႈၼၢင်းပၽႆးသုမႃႇရီႇ ၵွပ်ႈပိူဝ်ႈဝႃႈ ႁိူဝ်ႉဢူၼ်ႈၼႃႇသေ ဢမ်ႇဝူၼ်ႉလႆႈတၢင်းတေဢွၵ်ႇပႆ။ ၵမ်းၼၼ်ႉၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၵူၼ်းယိင်းၶိုၼ်းမႃးသေ ၸင်ႇလႆႈမႃးယွၼ်းပိုင်ႈဢိင်ယူႇၸွမ်း ဢၼ်ပဵၼ်ပူႇၼၢႆးၵူၼ်းပႂ်ႉသူၼ်မွၵ်ႇ ၸဝ်ႈၶုၼ်ႁေႃၶမ်း ဝၢၼ်ႈမိူင်းသီႇလိၶၼ်ႇၼႆႉသေ လႄႈ ဢၼ်ပဵၼ်ပူႇၼၢႆးသွင်ၵေႃႉၼႆႉၵေႃႈ ဢီးလူမၼ်းၼၢင်း လႄႈ ႁပ်ႉဢဝ်မၼ်းၼၢင်းဝႆႉ။ ၼႆႉပဵၼ်လႅၼ်လိၼ် ၸဝ်ႈၼိူဝ်ႁူဝ်ၵႃႇလမ်ႇၽၵ်း လႄႈ ၸဝ်ႈၼၢင်းမႄႇသီႇဢူဝ်းၽၢတ်ႈ လႄႈ ၶႃတင်းသွင် မီးလုၵ်ႈၸၢႆး ဢၼ်မီးၸိုဝ်ႈဝႃႈ ၸဝ်ႈၸၢႆးသုတ်ႉၸိၼ်ႇတႃႇၼႆသေ လႄႈ မီးယူႇၶိုၼ်းၼိုင်ႈ ဢၼ်ပဵၼ်ထေႇဝတႃႇၶဝ်ၵေႃႈ ၸင်ႇလႆႈမႃးမုၼ်းပဝ်ႇ ႁႂ်ႈဢၼ်ပဵၼ်ၸဝ်ႈၸၢႆးသုတ်ႉၸိၼ်ႇတႃႇၼႆႉ ၾၼ်ထိုင်ဝႃႈ မီးၵွၵ်းၶမ်းဢၼ်ၼိုင်ႈ လွင်ႈမႃးယူႇတီႈၽၢႆႇၼႃႈမၼ်းၸဝ်ႈသေ လႄႈ ၼႂ်းၶၢဝ်းယၢမ်းမိူဝ်ႈဢၼ်မၼ်းၸဝ်ႈလႆႈယိပ်းတူၺ်းၵွၵ်းၶမ်းဢၼ်ၼၼ်ႉယဝ်ႉၵေႃႈ ၽၢႆႇၼႂ်းၵွၵ်းၶမ်းၼၼ်ႉ မီးယိင်းသၢဝ်ဢၼ်ႁၢင်ႈလီ ပေႃးတၢၼ်ႇဝႃႈပဵၼ်ၼၢင်းၽီ ယူႇဝႆႉတၢင်းၼႂ်းမၼ်းၼၼ်ႉၼႆသေ လႄႈ မိူဝ်ႈဢၼ်ၸဝ်ႈၸၢႆးၼႆႉ တိုၼ်ႇၶိုၼ်ႈမႃးယဝ်ႉၵေႃႈ ၸင်ႇလႆႈၶုၵ်းၸႂ်လႆႈၶႂ်ႈလႆႈၵွၵ်းၶမ်းဢၼ်ၼၼ်ႉသေ ၸင်ႇလႆႈၵႂႃႇတိူင်ႇပၢင်တွင်ႈထၢမ် ၵေႃႉဢၼ်ပဵၼ်မႄႈသေ ဢၼ်ပဵၼ်ၸဝ်ႈၼၢင်းမႄႇသီႇဢူဝ်းၽၢတ်ႈ လႄႈ တင်းၸဝ်ႈၼိူဝ်ႁူဝ်ၵႃႇလမ်ႇၽၵ်းၼႆႉၵေႃႈ ယိၼ်းမႆႈၸႂ်ၼိူဝ်ၵေႃႉပဵၼ်လုၵ်ႈ မိူဝ်ႈၽွင်းပဵၼ်ၸိူင်ႉၼင်ႇၼႆ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵႃႇလမ်ႇၽၵ်းၵေႃႈ ၸင်ႇလႆႈပိုၼ်ၶၢဝ်ႇၵႂႃႇလၢတ်ႈၼႄ ၵူၼ်းဝၢၼ်ႈၵူၼ်းမိူင်းဝႃႈ သင်ဝႃႈႁိူၼ်းၽႂ်ၵေႃႉလႂ် မီးၵွၵ်းၶမ်း ပေႃးဝႃႈၼႆၸိုင် ႁႂ်ႈဢဝ်မႃးပၼ် ႁႂ်ႈၸဝ်ႈၸၢႆးလိူၵ်ႈ။ သင်ဝႃႈၸဝ်ႈၸၢႆးလိူၵ်ႈၵွၵ်းၶမ်းၽႂ် ပေႃးဝႃႈၼႆၸိုင် ၵူၼ်းၵေႃႉၼၼ်ႉၵေႃႈ တေလႆႈၵၢၼ်တွပ်ႇတႅၼ်း ဢၼ်ပဵၼ်ငိုၼ်းၶမ်းတင်းၼမ် လႄႈ ဢမ်ႇဝႃႈၽႂ် တေဢဝ်ၵွၵ်းၶမ်းမႃးၼႄသေတႃႉ ၸဝ်ႈၸၢႆးၵေႃႈ ဢမ်ႇယွမ်းလိူၵ်ႈ။ လႄႈ ၵမ်းၼၼ်ႉ ဢၼ်ပဵၼ်ပူႇလႄႈၼၢႆးသွင်ၵေႃႉၵေႃႈ ဢုပ်ႇၵုမ်ၵၼ် ၵွပ်ႈပိူဝ်ႈဝႃႈ ၶႃၵႆႉႁၼ် ဢၼ်ပဵၼ်ၸဝ်ႈၼၢင်းပၽႆးသုမႃႇရီႇၼႆႉ တေၵႆႉယိပ်းၵွၵ်းၶမ်းဢၼ်ၼိုင်ႈဝႆႉၼႆသေ ၶႃသွင်ၵေႃႉၽူဝ်မေးၵေႃႈ ၸင်ႇလႆႈဢွၼ်ၵၼ်သွၵ်ႈတဝ်ႁႃဢဝ် တီႈၼႂ်းႁိူၼ်းၼၼ်ႉသေ ၸင်ႇလႆႈလၵ်ႉဢဝ်ၵွၵ်းၶမ်းၸဝ်ႈၼၢင်းပၽႆးသုမႃႇရီႇၼၼ်ႉ ၵႂႃႇၸူးၸဝ်ႈၸၢႆး။ ၽၢႆႇတၢင်းၸဝ်ႈၼၢင်းပၽႆးသုမႃႇရီႇတႄႉ ဢမ်ႇပႆႇႁူႉသင် လႄႈ ဢၼ်ပဵၼ်ပူႇထဝ်ႈၼၢႆးထဝ်ႈသွင်ၵေႃႉၼႆႉၵေႃႈ ၸင်ႇလႆႈဢဝ်ၵွၵ်းၶမ်း ဢၼ်ပဵၼ်ၸဝ်ႈၼၢင်းပၽႆးသုမႃႇရီႇဢဝ်မႃးၼၼ်ႉသေ မႃးမွပ်ႈဢၢပ်ႈပၼ် ပုၼ်ႈတႃႇၸဝ်ႈၸၢႆးသုတ်ႉၸိၼ်ႇတႃႇသေ လႄႈ မိူဝ်ႈဢၼ်ၸဝ်ႈၸၢႆးသုတ်ႉၸိၼ်ႇတႃႇ လႆႈႁၼ်ၵွၵ်းၶမ်းဢၼ်ၼႆႉယဝ်ႉၵေႃႈ ပဵၼ်ၵွၵ်းၶမ်းဢၼ်လဵဝ်ၵၼ်တင်းတီႈၼႂ်းၾၼ်မၼ်းၼၼ်ႉလီလီသေ ၵွပ်ႈပိူဝ်ႈဝႃႈ တီႈၼႂ်းၵွၵ်းၶမ်းဢၼ်ၼႆႉ တေမီးယိင်းသၢဝ်ႁၢင်ႈလီ ယူႇဝႆႉၽၢႆႇတၢင်းၼႂ်းမၼ်း လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုတ်ႉၸိၼ်ႇတႃႇၵေႃႈ ၸင်ႇလႆႈတွပ်ႇတႅၼ်းလူၺ်ႈၶူဝ်းၶွင်ငိုၼ်းၶမ်း သႂ်ႇလေႃႉသေ တေႃႉမိူဝ်းပၼ်တီႈႁိူၼ်းပူႇထဝ်ႈၼၢႆးထဝ်ႈသွင်ၵေႃႉၼႆႉသေ လႄႈ ဢၼ်ပဵၼ်ပူႇထဝ်ႈလႄႈၼၢႆးထဝ်ႈသွင်ၵေႃႉၼႆႉၵေႃႈ ၸင်ႇလႆႈဢွၼ်ၵၼ်ၸူမ်းသိူဝ်းၼႃႇသေ မိူဝ်ႈလႆႈၶူဝ်းၶွင်ငိုၼ်းၶမ်းမႃး တင်းၼမ်တင်းလၢႆ လႄႈ ၽၢႆႇတၢင်းၸဝ်ႈၼၢင်းပၽႆးသုမႃႇရီႇၵေႃႈ မိူဝ်ႈၽွင်းၵႂႃႇၸွႆႈပူႇလႄႈၼၢႆးႁဵတ်းၵၢၼ်တီႈၼႂ်းသူၼ်ယဝ်ႉၵေႃႈ ၸင်ႇလႆႈပွၵ်ႈမႃးတီႈႁိူၼ်းၶိုၼ်း လႄႈ မႃးၶတ်းၸႂ်သွၵ်ႈႁႃ ဢၼ်ပဵၼ်လုၵ်ႈမၼ်းၵွၵ်းၶမ်းဢၼ်ၼၼ်ႉၼႆသေ ၵူၺ်းၵႃႈ ႁႃသမ်ႉပေႃးၸွတ်ႇၵႂႃႇတီႈၼႂ်းႁိူၼ်းၼႆႉ တင်းမူတ်းၵေႃႈဢမ်ႇႁၼ်။ ၸင်ႇလႆႈမႃးထၢမ် ဢၼ်ပဵၼ်ပူႇလႄႈၼၢႆးသွင်ၵေႃႉ။ ဢၼ်ပဵၼ်ပူႇလႄႈၼၢႆးသွင်ၵေႃႉၼႆႉၵေႃႈ ဢမ်ႇလၢတ်ႈၼႄၶႃတင်းသွင် တေလၢတ်ႈဝႃႈ ဢမ်ႇႁူႉဢမ်ႇႁၼ်ၼႆၵူၺ်း။ လႄႈ ဢၼ်ပဵၼ်ၸဝ်ႈၼၢင်းပၽႆးသုမႃႇရီႇၵေႃႈ ႁႃထၢမ်ၵူၼ်းသမ်ႉပေႃးၸွတ်ႇၵႂႃႇတီႈၼႂ်းဝၢၼ်ႈမိူင်းၼႆႉသေ ဢမ်ႇထူပ်းႁၼ် ဢၼ်ပဵၼ်လုၵ်ႈၵွၵ်းၶမ်းမၼ်းၼၼ်ႉယဝ်ႉသေ ၸင်ႇလႆႈတႅပ်းတတ်းသဵၼ်ႈၸႂ် သုပ်းၵႂၢင်းသႅင်ၵျႃႉၶႅၼ်ႇသေ လႆႈႁၢင်ႈပဵၼ်ၵူၼ်းၸၢႆးယဝ်ႉ ပႆလတ်းၶဝ်ႈပႃႇထိူၼ်ႇသေ ပိူဝ်ႈတႃႇတေၸွမ်းသွၵ်ႈႁႃ လုၵ်ႈမၼ်းတင်းသွင် ဢၼ်လႆႈၽၢတ်ႇယၢၼ်ၵၼ်ၵႂႃႇၼၼ်ႉယူႇယဝ်ႉ။ လႄႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးထိုင်တီႈဝၢၼ်ႈမိူင်းတရီမဵတ်ႉသေ လႄႈ တီႈၼႆႈၵေႃႈ ၵွပ်ႈပိူဝ်ႈၸဝ်ႈၶုၼ်ႁေႃၶမ်း တိုၵ်ႉသဵင်ႈၵႂႃႇၵူၺ်းသေ ဢမ်ႇမီးလုၵ်ႈၸၢႆး တေႃႈတႄႉဝႃႈ မီးလုၵ်ႈသၢဝ်ၵူၺ်း မီးၸိုဝ်ႈဝႃႈ ၸဝ်ႈယိင်းသုဝၼ်းမႃႇလႃႇၼႆသေ ပဵၼ်ၽူႈယိင်းတင်းသွင် ၸွႆႈၵၼ်ဢုပ်ႉပိူင်ႇဝၢၼ်ႈမိူင်း။ ၵူၺ်းၵႃႈဝႃႈ တေဢမ်ႇယိုၼ်းယၢဝ်းလႆႈ တေလႆႈမီးဢၼ်ပဵၼ်ၸဝ်ႈၶုၼ်ႁေႃၶမ်း လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼၢင်းလူင်ၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ပိူဝ်ႈတႃႇတေႁႃၵူႈပၼ် ပုၼ်ႈတႃႇလုၵ်ႈသၢဝ်မၼ်း ၸဝ်ႈယိင်းသုဝၼ်းမႃႇလႃႇၼႆသေ ၸင်ႇလႆႈဢဝ်လေႃႉမႃႉၶမ်းပွႆႇၵႂႃႇ။ သင်ၸိူင်ႉဝႃႈ လေႃႉမႃႉၶမ်းဢၼ်ၼႆႉ ၵႂႃႇၵိုတ်းတီႈၽႂ်ၵေႃႈ ၵေႃႉၼၼ်ႉတေလႆႈၶိုၼ်ႈပဵၼ်ၸဝ်ႈၶုၼ်ႁေႃၶမ်း။ လႄႈ မႅၼ်ႈၽွင်းမိူဝ်ႈဢၼ်ၸဝ်ႈယိင်းပၽႆးသုမႃႇရီႇ တိုၵ်ႉဢွၵ်ႇၶၢဝ်းတၢင်းၸွမ်းႁႃလုၵ်ႈမၼ်းသေ လႄႈ ဢၼ်ပဵၼ်လေႃႉမႃႉၶမ်းဢၼ်ၼႆႉၵေႃႈ မႃးၵိုတ်းယူႇၽၢႆႇၼႃႈမၼ်း။ လႄႈ ၼႂ်းၶၢဝ်းယၢမ်းၼင်ႇၼၼ် ဢၼ်ပဵၼ်ဢမၢတ်ႈၽွင်းမိူင်းၶဝ်ၵေႃႈ ၸင်ႇလႆႈဢွၼ်ၵၼ်ၸူမ်းသိူဝ်း ႁႆႇၵွင် ဢွၼ်ၵၼ်ႁုၼ်ႉၸူမ်းယူႇသေ ပ ပုၼ်ႈတႃႇၸဝ်ႈၼၢင်းပြၽႆးသုမႃႇရီႇတႄႉ ဝူၼ်ႉၵႂၢင်ဢမ်ႇႁူႉဝႃႈ ပဵၼ်လွင်ႈသင်လႄႈ ၸင်ႇလႆႈၶိုၼ်ႈလေႃႉမႃႉဢၼ်ၼႆႉ ၶဝ်ႈမိူဝ်းတီႈၼႂ်းဝၢၼ်ႈမိူင်းတြီမဵၵ်ႉသေ လႄႈ မိူဝ်ႈမိူဝ်းထိုင်ယဝ်ႉၵေႃႈ ၸင်ႇလႆႈမီးၵႂၢမ်းလၢတ်ႈမႃးဝႃႈ တေလႆႈတႄႇပွႆးပၢင်ၶႅၵ်ႇသွမ်း ဢၼ်ပဵၼ်ၸဝ်ႈယိင်းသုဝၼ်ႇမႃႇလႃႇၼႆသေ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼၢင်းပြၽႆးသုမႃႇရီႇၵေႃႈ ၸင်ႇလႆႈပွမ်တူဝ်ပဵၼ်ၵူၼ်းၸၢႆးသေ တႄႇပွႆးပၢင်ၶႅၵ်ႇၸွမ်း။ ၵူၺ်းၵႃႈ ၽွင်းယၢမ်းတေယူႇႁူမ်ႈၵၼ် တေၶတ်းၸႂ်တွပ်ႇထဵင်ယူႇတႃႇသေႇ ၵွပ်ႈမၼ်းပဵၼ်ၽူႈယိင်း လႄႈ ၽၢႆႇတၢင်းၸဝ်ႈၸၢႆးသုၸိၼ်ႇတႃႇ မိူဝ်ႈၽွင်းလႆႈၵွၵ်းၶမ်းဢၼ်ၼႆႉမႃးဢုပ်ႉပိူင်ႇသေ ယူႇတီႈၼႂ်းမိုဝ်းမၼ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇၵေႃႈ ဢမ်ႇဢွၵ်ႇၵႂႃႇတၢင်းလႂ် တေၼင်ႈသေယၵ်ႉတူၺ်းၵွၵ်းၶမ်းဢၼ်ၼႆႉယူႇ ၵွပ်ႈပိူဝ်ႈဝႃႈ ထၢင်ႇပိုင်ႈဝႃႈ ၽၢႆႇၼႂ်းမၼ်းၼၼ်ႉ တေမီးၸဝ်ႈယိင်းႁၢင်ႈလီဢွၵ်ႇမႃးၼႆသေ ၵူၺ်းၵႃႈဝႃႈ ဢမ်ႇတွၼ်ႉႁၼ်ငဝ်းၸဝ်ႈယိင်းၵေႃႉတီႈၼႂ်းၽၼ်မၼ်းၼၼ်ႉသေပွၵ်ႈ။ လႄႈ မီးယူႇၶိုၼ်းၼိုင်ႈ မႅၼ်ႈၽွင်းမိူဝ်ႈဢၼ်ၸဝ်ႈၸၢႆးသုၸိၼ်ႇတႃႇ လႆႈႁိူဝ်ႉသေ လႆႈၼွၼ်းလပ်းမွႆႈၵႂႃႇၼၼ်ႉၵေႃႈ ၼႂ်းၶၢဝ်းယၢမ်းၼၼ်ႉၵူၺ်း ဢၼ်ပဵၼ်ၵွၵ်းၶမ်းဢၼ်ၼႆႉယဝ်ႉၵေႃႈ ၸင်ႇလႆႈမီးၾႆးသႅင်ငဝ်းဢွၵ်ႇမႃးတီႈတၢင်းၼႂ်းမၼ်းၼၼ်ႉသေ ၸင်ႇလႆႈပဵၼ်ၸဝ်ႈယိင်းဢၼ်ႁၢင်ႈလီ ပေႃးတၼ်းဝႃႈပဵၼ်ၼၢင်းၽီ လႄႈ မၼ်းၼၢင်းၵေႃႈ ၸင်ႇလႆႈမီးၸိုဝ်ႈဝႃႈ ၼၢင်းၵွၵ်းၶမ်းၼႆယူႇယဝ်ႉ။ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇ လႆႈႁၼ်ယဝ်ႉၵေႃႈ ၸင်ႇလႆႈၸူမ်းသိူဝ်းၼႃႇ ၵွပ်ႈပိူဝ်ႈဝႃႈ ပဵၼ်ၸဝ်ႈယိင်းၵေႃႉတီႈၼႂ်းၽၼ် ဢၼ်မၼ်းမုင်ႈမွင်းမႃးယူႇတႃႇသေႇၼၼ်ႉ။ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၸဝ်ႈၸၢႆးၵေႃႈ ၸင်ႇလႆႈယွၼ်းတႄႇပွႆးပၢင်ၶႅၵ်ႇၸွမ်းၸဝ်ႈယိင်းၵွၵ်းၶမ်း။ ၵူၺ်းၵႃႈ ၸဝ်ႈယိင်းလၢတ်ႈဝႃႈ သင်ၸိူင်ႉၶႂ်ႈလႆႈမၼ်းၼၢင်းၵေႃႈ တေလႆႈၵႂႃႇယွၼ်းဢဝ်တီႈၵေႃႉပဵၼ်မႄႈမၼ်းၼၢင်း။ လႄႈ ၽၢႆႇတၢင်းၸဝ်ႈၼိူဝ်ႁူဝ် လႄႈ တင်းၸဝ်ႈၼၢင်းမေႇသီႇၵေႃႈ ဢမ်ႇယိၼ်းၸၼ်ၸင်းသင် ယင်းႁၵ်ႉလႄႈဢဵတ်းလူတေႃႇၼိူဝ်ၸဝ်ႈယိင်းၵွၵ်းၶမ်းထႅင်ႈသေၵွၼ်ႇ။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈၸၢႆးၵေႃႈ ၸင်ႇလႆႈႁၵ်ႉၼိူဝ်ဢၼ်ပဵၼ်ၸဝ်ႈယိင်းၵွၵ်းၶမ်းတႄႉတႄႉဝႃႈဝႃႈသေ ၽွမ်ႉပိူဝ်ႈတႃႇတေၵႂႃႇတွင်ႈယွၼ်းဢဝ် လႄႈ ၸင်ႇလႆႈလႃႈႁၢင်ႈႁႅၼ်းလေႃႉမႃႉၶမ်းသေ ပိူဝ်ႈတႃႇတေဢွၵ်ႇၶၢဝ်းတၢင်းၵႂႃႇ တီႈဢၼ်ပဵၼ်တီႈယူႇသဝ်းၸဝ်ႈၼၢင်းပြၽႆးသုမႃႇရီႇ။ ၵူၺ်းၵႃႈ မိူဝ်ႈမႃးထိုင် ဢၼ်ပဵၼ်ၸဝ်ႈယိင်းၵွၵ်းၶမ်းၵေႃႈ လႆႈငိၼ်းၶၢဝ်ႇႁၢႆႉဝႃႈ ဢၼ်ပဵၼ်မႄႈမၼ်းၼၢင်းၼႆႉ လႆႈပၢႆႈဢွၵ်ႇၵႂႃႇတီႈၼႂ်းဝၢၼ်ႈမိူင်းၼႆႉ ၶၢဝ်းတၢင်းပေႃးႁိုင်ယဝ်ႉၼႆသေ ဢၼ်ပဵၼ်ပူႇလႄႈၼၢႆးသွင်ၵေႃႉၵေႃႈ ယိၼ်းတိူဝ်ႉၸႂ်ၼႃႇ။ လႄႈ ၽၢႆႇတၢင်းၸဝ်ႈယိင်းၵွၵ်းၶမ်းၵေႃႈ ၸင်ႇလႆႈမႃးၼင်ႈတိူဝ်ႉၸႂ်ႁွင်ႉႁႆႈယူႇ တီႈၼႂ်းပႃႇထိူၼ်ႇၼႆႉသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇ လႆႈႁၼ်ၵေႃႉဢၼ်ပဵၼ်ၼၢင်းမေး တိူဝ်ႉၸႂ်ႁွင်ႉႁႆႈယဝ်ႉၵေႃႈ ၸင်ႇလႆႈယိၼ်းဢဵတ်းလူ လႄႈ ႁွင်ႉဢဝ်ဢၼ်ပဵၼ်ၸဝ်ႈယိင်းၼႆႉ ၶဝ်ႈမိူဝ်းယူႇၶိုၼ်းတီႈၼႂ်းဝၢၼ်ႈမိူင်း လႄႈ သူင်ႇၵူၼ်းဢွၵ်ႇၸွမ်းသွၵ်ႈႁႃ ၸဝ်ႈၼၢင်းပြၽႆးသုမႃႇရီႇ မႃးႁဵတ်းၸိူင်ႉၼၼ်ယူႇတႃႇသေႇ ဢမ်ႇတွၼ်ႉၵိုတ်းလိုဝ်ႈ။ လႄႈ ဝၼ်းမိူဝ်ႈၼႆႉၵေႃႈ မိူဝ်ႈၽွင်းဢၼ်ၸဝ်ႈၸၢႆးသုၸိၼ်ႇတႃႇ ဢွၵ်ႇႁႃၸဝ်ႈၼၢင်းၼၼ်ႉ ၸင်ႇလႆႈမီးၽီယၵ်ႉတူဝ်ၼိုင်ႈ မီးၸိုဝ်ႈဝႃႈ ၵရႆၸၵ်ႉၼႆသေ လႄႈ မႃးထိုင်သႂ်ႇတီႈဝၢၼ်ႈမိူင်းၼႆႉ လႄႈ မႃးငွၵ်ႈႁၼ် ဢၼ်ပဵၼ်ၸဝ်ႈယိင်းၵွၵ်းၶမ်း ယူႇဝႆႉတီႈၼႂ်းႁၢင်ႈႁေႃၼၼ်ႉ ႁၢင်ႈလီ ပေႃးတၼ်းဝႃႈပဵၼ်ၼၢင်းၽီယဝ်ႉသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽီယၵ်ႉၵရႆၸၵ်ႉ လႆႈႁၼ်ၸဝ်ႈယိင်းၵွၵ်းၶမ်းယဝ်ႉၵေႃႈ ဢွၵ်ႇၸႂ်ၶႂ်ႈလႆႈဢဝ်မႃးပဵၼ်မေး လႄႈ ၸင်ႇလႆႈၶဝ်ႈၵႂႃႇႁႃၸဝ်ႈယိင်းၵွၵ်းၶမ်းသေ လႄႈ ၼႂ်းၶၢဝ်းယၢမ်းၼၼ်ႉ ၸဝ်ႈယိင်းၵွၵ်းၶမ်း လႆႈႁၼ်မၼ်းယဝ်ႉၵေႃႈ ၸင်ႇလႆႈတူၵ်းၸႂ်ၵူဝ်ႁႄၼႃႇသေ ၸင်ႇၼႅတ်ႈၶဝ်ႈၵႂႃႇယူႇၶိုၼ်း တီႈၼႂ်းၵွၵ်းၶမ်းဢွၼ်ႇဢၼ်ၼႆႉၵမ်းလဵဝ်။ လႄႈ ၵမ်းၼၼ်ႉ ဢၼ်ပဵၼ်ၽီယၵ်ႉၵရႆၸၵ်ႉ လႆႈႁၼ်ၼမ်ႉၵတ်ႉၶွင်ၵွၵ်းၶမ်းဢၼ်ၼႆႉလႄႈ ႁူႉဝႃႈမီးၸဝ်ႈယိင်းႁၢင်ႈလီယူႇတီႈတၢင်းၼႂ်းမၼ်းၼၼ်ႉၵေႃႈ ဢၼ်ပဵၼ်ၽီယၵ်ႉၵရႆၸၵ်ႉၼႆႉၵေႃႈ ၸင်ႇလႆႈဢဝ်ၵွၵ်းၶမ်းဢၼ်ၼႆႉသေ ပိူဝ်ႈတႃႇတေဢဝ်ပွၵ်ႈမိူဝ်းၶိုၼ်း တီႈဝၢၼ်ႈမိူင်းမၼ်းၶိုၼ်း။ လႄႈ မိူဝ်ႈၽွင်းဢၼ်ၸဝ်ႈၸၢႆးသုၸိၼ်ႇတႃႇ ပွၵ်ႈမႃးၶိုၼ်း ထိုင်ၶိုၼ်းတီႈဝၢၼ်ႈမိူင်းယဝ်ႉသေ မႃးႁႃၵေႃႉပဵၼ်မေး ဢမ်ႇႁၼ်ယဝ်ႉသေ ၸင်ႇလႆႈယိၼ်းၸႂ်လမ်ၼႃႇ ၸင်ႇလႆႈသူင်ႇၵူၼ်းသေ ပိူဝ်ႈတႃႇတေဢွၵ်ႇၸွမ်းသွၵ်ႈတဝ်ႁႃ ၸဝ်ႈယိင်းၵွၵ်းၶမ်းၶိုၼ်း ဢမ်ႇႁၼ်မီးတီႈလႂ် ၵူၺ်းၵႃႈဝႃႈ ႁၼ်မီးႁွႆးတိၼ်ဢၼ်ယႂ်ႇသေ ပႆမႃးၸူးႁၢင်ႈႁေႃၸဝ်ႈယိင်းၵွၵ်းၶမ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇၵေႃႈ ႁူႉၵမ်းလဵဝ်ဝႃႈ ပဵၼ်ၽီယၵ်ႉၵရႆၸၵ်ႉၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇၵေႃႈ ၸင်ႇလႆႈၶတ်းၸႂ် ပိူဝ်ႈတႃႇတေၵႂႃႇၸွမ်းသွၵ်ႈဢဝ် ဢၼ်ပဵၼ်ၼၢင်းမေးမၼ်းၼၼ်ႉ ပွၵ်ႈမႃးၶိုၼ်း။ လႄႈ မႃးထိုင်သႂ်ႇတီႈဝၢၼ်ႈမိူင်းၵႆၸၢၵ်ႇၼႆႉသေ မႅၼ်ႈၽွင်းမိူဝ်ႈၽီယၵ်ႉၶဝ် တိုၵ်ႉဢွၼ်ၵၼ်ယွင်ႈဢၢမ်းတၢင်းႁၢင်ႈလီၶွင်ၵွၵ်းၶမ်းဢၼ်ၼႆႉ လႄႈ ယွၼ်ႉဝႃႈမီးယိင်းသၢဝ်ႁၢင်ႈလီယူႇတီႈတၢင်းၼႂ်းမၼ်း။ ၵူၺ်းၵႃႈ ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇၵေႃႈ ပွမ်တူဝ်ပဵၼ်ၽၢမ်းထဝ်ႈၵေႃႉၼိုင်ႈသေ ၶဝ်ႈမႃးတီႈၼႂ်းမိူင်းယၵ်ႉ လႄႈ လၢတ်ႈၼႄၶုၼ်ၽီယၵ်ႉၵႆၸၢၵ်ႇဝႃႈ မၼ်းၼႆႉယဝ်ႉ တေႁဵတ်းႁႂ်ႈၸဝ်ႈယိင်းၵွၵ်းၶမ်းၼႆႉ ဢွၵ်ႇမႃးတီႈၼႂ်းၵွၵ်းၶမ်းလႆႈ။ လႄႈ မိူဝ်ႈဢၼ်ၸဝ်ႈၼိူဝ်ႁူဝ်ၽီယၵ်ႉၵႆၸၢၵ်ႇ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈယွမ်းယုၵ်ႉဢဝ်ဢၼ်ပဵၼ်ၵွၵ်းၶမ်းၼႆႉ ပၼ်ဢၼ်ပဵၼ်ၽၢမ်းထဝ်ႈၵေႃႉၼႆႉ။ လႄႈ ၵမ်းၼၼ်ႉ ဢၼ်ပဵၼ်ၽၢမ်းထဝ်ႈသုၸိၼ်ႇတႃႇၼႆႉၵေႃႈ ၸင်ႇလႆႈၸႂ်ႉၽီယၵ်ႉဢဝ်ၽႃႈၶၢဝ်ၸဵတ်းၸၼ်ႉ မႃးဝဵၼ်းတူဝ်မၼ်းဝႆႉသေ ႁဵတ်းၵႅင်ႈပဝ်ႇၵႃႇထႃႇ တႄႇမိူဝ်ႈၵၢင်ၼႂ်ၸဝ်ႉ တေႃႇထိုင်ၵၢင်ဝၼ်းသမ်ႉပေႃးတူၵ်းလိၼ်။ လႄႈ မိူဝ်ႈဢၼ်ၽီယၵ်ႉၸိူဝ်းၼႆႉ ဢွၼ်ၵၼ်ၼင်ႈထွမ်ႇယူႇၼၼ်ႉၵေႃႈ ဢၼ်ပဵၼ်သုၸိၼ်ႇတႃႇၵေႃႈ ၸင်ႇလႆႈပဝ်ႇၵႃႇထႃႇ ႁဵတ်းႁႂ်ႈၽီယၵ်ႉၸိူဝ်းၼႆႉ လႆႈဢွၼ်ၵၼ်ၼွၼ်းလပ်းၵႂႃႇပႅတ်ႈသေ ဢၼ်ပဵၼ်သုၸိၼ်ႇတႃႇၵေႃႈ ၸင်ႇလႆႈဢဝ်ၵွၵ်းၶမ်းဢၼ်ၼႆႉသေ လၵ်ႉပၢႆႈဢွၵ်ႇမႃးၶိုၼ်း တီႈၼႂ်းဝၢၼ်ႈမိူင်းၵႆၸၢၵ်ႇၼၼ်ႉၵမ်းလဵဝ်။ လႄႈ ၵမ်းၼၼ်ႉ ဢၼ်ပဵၼ်ၽီလူးၵႆၸၢၵ်ႇၼႆႉၵေႃႈ ငိၼ်းၸဵပ်းၸႂ်တေႃႇၼိူဝ်ၽၢမ်းထဝ်ႈၵေႃႉၼၼ်ႉၼႃႇသေ ၸင်ႇလႆႈဢွၼ်ၵၼ်လိုပ်ႈလမ်းၸွမ်း လႄႈ မႃးၶိုတ်းသေ ၸင်ႇလႆႈၵိူတ်ႇပဵၼ်ပၢင်တိုၵ်း တီႈၼႂ်းၵၢင်ၵႄႈၽီယၵ်ႉလႄႈ ပူႇထဝ်ႈၵေႃႉၼိုင်ႈ။ လူၺ်ႈလွင်ႈထၢင်ႇလဵၵ်ႉၼၼ်ႉသေ ၸင်ႇႁဵတ်းႁႂ်ႈဢၼ်ပဵၼ်ပူႇထဝ်ႈၵေႃႉၼႆႉ ၶႃႈႁႅမ်လႆႈဢၼ်ပဵၼ်ၸဝ်ႈယၵ်ႉၵႆၸၢၵ်ႇၼၼ်ႉလႆႈသေ ၵမ်းၼၼ်ႉ ဢၼ်ပဵၼ်သိုၵ်းႁၢၼ်ယၵ်ႉ ၸပ်းၸွမ်းမႃးၸိူဝ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ၼႅတ်ႈဢွၼ်ၵၼ်လႅၼ်ႈပၢႆႈပွၵ်ႈမိူဝ်းၶိုၼ်း။ လႄႈ ၵမ်းၼၼ်ႉ မိူဝ်ႈၽွင်းၵူႈၸိူဝ်ႉၵူႈလွင်ႈ ၶႅမ်ႉလႅပ်ႈယဝ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၸဝ်ႈၸၢႆးၶိုၼ်းသေ ၸင်ႇလႆႈႁွင်ႉဢဝ်ဢၼ်ပဵၼ်ၸဝ်ႈယိင်းၵွၵ်းၶမ်း တီႈၼႂ်းၵွၵ်းၼၼ်ႉဢွၵ်ႇမႃးသေ ၶႃတင်းသွင်ၵေႃႈ ၸင်ႇလႆႈဢွၵ်ႇမႃးၵွတ်ႇၵၼ် လူၺ်ႈလွင်ႈၸႂ်ထိုင် လႄႈ ဢွၼ်ၵၼ်ၵဵပ်းႁႅင်းသေ ၼွၼ်းလိုဝ်ႈႁိူဝ်ႉယူႇတီႈႁိမ်းလၢၼ်းၽႃတီႈၼိုင်ႈ။ ၵူၺ်းၵႃႈ ႁိမ်းႁွမ်းၶႃယူႇၼႆႉ သမ်ႉပဵၼ်တီႈၼႃႈလိၼ်ၼၢင်းယၵ်ႉ ဢၼ်မီးၸိုဝ်ႈဝႃႈ ၵတုၵ်ႇဢိူတ်ႇၼႆသေ တိုၵ်ႉဢွၵ်ႇႁႃလႄႇႁႃတၢင်းၵိၼ်မၼ်း ၽွင်းယၢမ်းၵၢင်ၶမ်ႈၵၢင်ၶိုၼ်းလိုၵ်ႉ။ လႄႈ ၼႂ်းၶမ်ႈၶိုၼ်းၼႆႉ မၼ်းၼၢင်းၸင်ႇလႆႈမႃးထူပ်းႁၼ် ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇ ၼွၼ်းယူႇသေ ဢၼ်ပဵၼ်ၼၢင်းယၵ်ႉၼႆႉၵေႃႈ လႆႈႁၼ်တၢင်းလဝ်းၶွင်ၸဝ်ႈၸၢႆးသုၸိၼ်ႇတႃႇယဝ်ႉၵေႃႈ ၸင်ႇလႆႈလၵ်ႉလွမ်ႁၵ်ႉသေ မဝ်းၸွမ်းၵႂႃႇသေ ၸင်ႇလႆႈမုၼ်းပဝ်ႇၵႃႇထႃႇ ႁဵတ်းႁႂ်ႈဢၼ်ပဵၼ်ၸဝ်ႈယိင်းၵွၵ်းၶမ်းၼၼ်ႉ ဢွၵ်ႇယူႇႁၢင်ႇၵႆၵၼ်တင်းၸဝ်ႈၸၢႆးသုၸိၼ်ႇတႃႇသေ လႄႈ ၼႂ်းၶၢဝ်းယၢမ်းၼၼ်ႉ ၼၢင်းယၵ်ႉၵေႃႈ ၸင်ႇလႆႈပုၵ်းႁႂ်ႈၸဝ်ႈယိင်းၵွၵ်းၶမ်းၼႆႉ ႁူႉတူဝ်ၶိုၼ်ႈမႃးၶိုၼ်း လႄႈ ၶတ်းၸႂ်တွင်ႈထၢမ်လွင်ႈၸဝ်ႈၸၢႆးသုၸိၼ်ႇတႃႇ။ ၵူၺ်းၵႃႈ မိူဝ်ႈဢၼ်ၸဝ်ႈယိင်းၵွၵ်းၶမ်း လႆႈၵိုင်းၵၢင်းထူပ်းႁၼ်ၽီယၵ်ႉယဝ်ႉၵေႃႈ ၸင်ႇလႆႈငိၼ်းၵူဝ်ၼႃႇ ဝူၼ်ႉဢၢၼ်းတႃႇတေၶဝ်ႈၵႂႃႇၶိုၼ်းတီႈၼႂ်းၵွၵ်း။ ၵူၺ်းၵႃႈ ၵွၵ်းၶမ်းမၼ်းၼၢင်းယူႇၵႆ လႄႈ ၵမ်းၼၼ်ႉ မိူဝ်ႈၽွင်းဢၼ်ၼၢင်းယၵ်ႉထၢမ်မၼ်းဢီႈသင်ၵေႃႈ ၸဝ်ႈယိင်းၵွၵ်းၶမ်းဢမ်ႇႁတ်းလၢတ်ႈ ၵွပ်ႈပိူဝ်ႈမၼ်းၵူဝ် ထိုင်တီႈႁဵတ်းႁႂ်ႈဢၼ်ပဵၼ်ၼၢင်းယၵ်ႉၼႆႉ ၸႂ်လမ်သေ ၶၢမ်ႇၵိၼ်ႇပဝ်ႇၵႃႇထႃႇသႂ်ႇတူဝ် ၸဝ်ႈယိင်းၵွၵ်းၶမ်းသေ ႁဵတ်းႁႂ်ႈပဵၼ်ၵူၼ်းႁၢင်ႈၸႃႉ လႄႈ ပဵၼ်ၵူၼ်းဢႃႉ လၢတ်ႈၵႂၢမ်းဢမ်ႇလႆႈ။ ၵမ်းၼၼ်ႉ ၽၢႆႇတၢင်းၼၢင်းယၵ်ႉၵတုၵ်ႇဢိုတ်ႇၵေႃႈ ၸင်ႇလႆႈလႅၼ်ႈၵႂႃႇႁႃၸဝ်ႈၸၢႆးသုၸိၼ်ႇတႃႇသေ ပွမ်တူဝ်ပဵၼ်ၸဝ်ႈယိင်းၵွၵ်းၶမ်းယဝ်ႉ ၶဝ်ႈၵႂႃႇၼွၼ်းယူႇၶိုၼ်း တီႈၼႂ်းဢွင်ႈၼွၼ်းၶွင်ၸဝ်ႈၸၢႆးသုၸိၼ်ႇတႃႇ တေႃႇထိုင်မိူင်းသမ်ႇပေႃးလႅင်း။ လႄႈ မိူဝ်ႈဢၼ်ထိုင်မႃးၶၢဝ်းယၢမ်းၵၢင်ၼႂ်ၽႃႉပၢင်ႇ ၸဝ်ႈၸၢႆးသုၸိၼ်ႇတႃႇ တိုၼ်ႇၶိုၼ်ႈမႃး ႁၼ်ဢႃႇဝႃႈ ၸဝ်ႈယိင်းၵွၵ်းၶမ်းတူဝ်ပွမ် ယူႇတီႈႁိမ်းၶၢင်ႈမၼ်း ၵူၺ်းၵႃႈဢမ်ႇႁူႉထိုင်။ ၶႃတင်းသွင်ၵေႃႈ ၸင်ႇလႆႈဢွၼ်ၵၼ်ပွၵ်ႈမိူဝ်းၶိုၼ်း တီႈဝၢၼ်ႈမိူင်းသီႇရိၶၼ်ယူႇယဝ်ႉ။ လႄႈ ၽၢႆႇတၢင်းတလုမ်ႈပူင်ႇ ဢၼ်ပဵၼ်ၸဝ်ႈၸၢႆးတႃႇရႃႇၽိၸႆး ဢၼ်ယူႇတီႈၼႂ်းႁၢင်ႈတလုမ်ႈပူင်ႇၼႆႉ မိူဝ်ႈၽွင်းတူၵ်းၼမ်ႉသေ လူင်းၵႂႃႇယူႇတီႈမိူင်းၼၵႃး လႄႈ ၸင်ႇလႆႈမႃးယူႇၸွမ်း ဢၼ်ပဵၼ်ၸဝ်ႈၼၵႃး မီးၸိုဝ်ႈဝႃႈ ၽယႃးၶုတ်းသူင်ၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးတႃႇရႃႇၽိၸႆးၵေႃႈ ၸင်ႇလႆႈဢွၵ်ႇမႃးသေ ယိၼ်းၸူမ်းၶွပ်ႈၸႂ်တေႃႇၼိူဝ်ဢၼ်ပဵၼ်ၼၵႃးၶဝ် တီႈၸွႆႈထႅမ်ဢသၢၵ်ႈသၢႆၸႂ်မၼ်းဝႆႉ။ လႄႈ မိူဝ်ႈယၢမ်းၼင်ႇၼႆ တီႈမိူင်းၼၵႃးၼႆႉၵေႃႈ ၸင်ႇလႆႈဢွၼ်ၵၼ်ယိၼ်းၸူမ်းႁပ်ႉတွၼ်ႈၼိူဝ် ၸဝ်ႈၸၢႆးတႃႇရႃႇၽိသႆးသေ ဢမ်ႇမွၵ်ႇၸႂ်ၸၢၼ်ႈၸင်းတေႃႇၼိူဝ်မၼ်းသေၵေႃႉ။ လႄႈ ၵမ်းၼၼ်ႉ ဢၼ်ပဵၼ်တႃႇရႃႇၽိသႆးၵေႃႈ ၸင်ႇလႆႈတူၵ်းယွၼ်းတီႈၸဝ်ႈၶုၼ်ၼၵႃး ပိူဝ်ႈတႃႇတေမိူဝ်းၸွႆႈထႅမ်မၼ်း လွင်ႈပၼ်ႁႃဢၼ်လူဝ်ႇတွပ်ႇတႅၼ်းၶိုၼ်း။ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ ဢွၼ်ဢဝ်ဢၼ်ပဵၼ်တလုမ်ႈပူင်ၼႆႉ ပွၵ်ႈမႃးထိုင်ၶိုၼ်းတီႈဝၢၼ်ႈမိူင်း ၽြူမ်ႇမထတ်ႉသေ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ ၶဝ်ႈၵႂႃႇထူပ်းၸဝ်ႈၼိူဝ်ႁူဝ် လႄႈ ယွၼ်းဢဝ်ဢၼ်ပဵၼ်တူဝ်ၸဝ်ႈၼၢင်းမႄႈသီႇ သီႇၽၵႃႇ ပိူဝ်ႈတႃႇတေႁပ်ႉၶိုၼ်းတၢင်းၽိတ်းဢၼ်မၼ်းႁဵတ်းဝႆႉၼၼ်ႉၼႆသေ ၵူၺ်းၵႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၼႆႉ ဢမ်ႇယွမ်းလႃးလႃး။ ၵမ်းၼၼ်ႉၵေႃႈ ထိုင်တီႈၸဝ်ႈၶုၼ်ၼၵႃး လႆႈၶိုၼ်းႁဵတ်းႁၢင်ႈပဵၼ်ၼၵႃးသေ ႁုတ်ႉဢဝ်တူဝ်ၸဝ်ႈၶုၼ်ႁေႃၶမ်းၼၼ်ႉ ဢွၵ်ႇမႃးၽၢႆႇတၢင်းၼွၵ်ႈမိူင်းယဝ်ႉ။ လႄႈ ၵမ်းၼၼ်ႉ ဢၼ်ပဵၼ်တႃႇရႃႇၽိသႆးၵေႃႈ ၸင်ႇလႆႈထွတ်ႇတူဝ်တလုမ်ႈပူင်မၼ်းၼၼ်ႉ ဢွၵ်ႇမႃးၶိုၼ်းသေ ၼူဝ်ၼႄတူဝ်တႄႉ ႁႂ်ႈပေႃႈၶဝ်လႆႈႁၼ်။ မိူဝ်ႈဢၼ်ၽြႃးၽိၼ်းသူႇရိယ လႆႈႁၼ်လုၵ်ႈၸၢႆးတူဝ်ၸဝ်ႈၵဝ်ႇယဝ်ႉၵေႃႈ ၸင်ႇလႆႈတိူဝ်ႉၸႂ်ႁႅင်းၼႃႇသေ ၵွပ်ႈပိူဝ်ႈဢမ်ႇႁူႉသေ ဢဝ်လုၵ်ႈၸၢႆးတူဝ်ၸဝ်ႈၵဝ်ႇ ၵႂႃႇပွႆႇလူင်းၼမ်ႉ။ လႄႈ ၵမ်းၼၼ်ႉ ဢၼ်ပဵၼ်ၶႃသွင်ၵေႃႉပေႃႈလုၵ်ႈၵေႃႈ ၸင်ႇလႆႈဢုပ်ႇၵုမ်ၵၼ်သေ ပိူဝ်ႈတႃႇတေၵႄႈလိတ်ႈပၼ်ႁႃဢၼ်ၼႆႉၶိုၼ်း လႄႈ ပွင်ႇၸႂ်ၵၼ်လီ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈမိူဝ်းႁွင်ႉဢဝ် ဢၼ်ပဵၼ်မေႃတွၵ်ႇလူင် လႄႈတင်းၸဝ်ႈၼၢင်းမႄႈသီႇ သီႇၽၵႃႇ လႄႈ မေႃတွၵ်ႇလူင် ၵွပ်ႈပိူဝ်ႈလွင်ႈၵူဝ်တၢႆမၼ်းၼၼ်ႉသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈလၢတ်ႈၼႄၵူႈလွင်ႈတႄႉ ၵူႈၸိူဝ်ႉၵူႈလွင်ႈ လွင်ႈဝႃႈ ၸဝ်ႈၼၢင်းသီႇၽၵႃႇၼႆႉ မႃးၸၢင်ႈငိုၼ်းမၼ်းသေ ပိူဝ်ႈတႃႇတေႁႂ်ႈမၼ်းၼပ်ႉတွၵ်ႇလႅၼ် ယွၵ်ႇလႅၼ်ဝႃႈ လုၵ်ႈၸဝ်ႈၼၢင်းပၽႆးသုမႃႇရီႇၼၼ်ႉ ပဵၼ်တူဝ်ၶိူၵ်ႈဝၢၼ်ႈၶိူၵ်ႈမိူင်း။ ၵမ်းၼၼ်ႉ ထိုင်တီႈႁဵတ်းႁႂ်ႈဢၼ်ပဵၼ်ၽြႃးၽိၼ်းသူႇရိယၼႆႉ ၸႂ်လမ်ႁႅင်းၼႃႇသေ သင်ႇႁႂ်ႈၶႃႈႁႅမ်ပႅတ်ႈ ၸဝ်ႈၼၢင်းမႄႈသီႇ သီႇၽၵႃႇ။ ၵူၺ်းၵႃႈ ဢၼ်ပဵၼ်ၸဝ်ႈၶုၼ်ၼၵႃး ၸင်ႇလႆႈယွၼ်းႁႂ်ႈဝႆႉသၢႆၸႂ် ၶႃသွင်ၵေႃႉမႄႈလုၵ်ႈ ႁႂ်ႈလူတ်းယွမ်းပၼ်တၢင်းၽိတ်းတၢမ်ႇတၢႆၼၼ်ႉသေ ႁႂ်ႈလိုပ်ႈဢဝ်မၼ်းၼၢင်းဢွၵ်ႇၵႂႃႇၼွၵ်ႈဝၢၼ်ႈမိူင်းၵူၺ်းၵေႃႈပေႃးယဝ်ႉ။ ၵမ်းၼၼ်ႉ ၽြႃးၽိၼ်းသူႇရိယၵေႃႈ ၸင်ႇလႆႈလိုပ်ႈၸဝ်ႈၼၢင်းသီႇၽၵႃႇ ၽွမ်ႉတင်းလုၵ်ႈၼႂ်းတွင်ႉမၼ်းၼၼ်ႉသေ ႁႂ်ႈဢွၵ်ႇၵႂႃႇတီႈၼႂ်းဝၢၼ်ႈမိူင်းၼႆႉယူႇယဝ်ႉ။ လႄႈ ဝၢႆးသေၼၼ်ႉၵေႃႈ ဢၼ်ပဵၼ်ၽြႃးၽိၼ်းသူႇရိယၵေႃႈ ၸင်ႇလႆႈယိၼ်းတိူဝ်ႉၸႂ်ၼႃႇ မိူဝ်ႈလႆႈႁဵတ်းႁၢႆႉတေႃႇလုၵ်ႈတူဝ်ၸဝ်ႈၵဝ်ႇၶိုၼ်း။ ၵူၺ်းၵႃႈဝႃႈ ဢၼ်ပဵၼ်ၸဝ်ႈၸၢႆးတႃႇရႃႇၽိသႆးၵေႃႈ ဝူၼ်ႉဢၢၼ်းတႃႇတေၸွမ်းဢွၵ်ႇႁႃ ၵေႃႉဢၼ်ပဵၼ်မႄႈလႄႈၼွင်ႉမၼ်းၶိုၼ်း။ ၽၢႆႇတၢင်းၸဝ်ႈၼၢင်းသီႇၽၵႃႇ ဢွၵ်ႇၶၢဝ်းတၢင်းမႃး ၽွမ်ႉလူၺ်ႈလွင်ႈပုမ်ယႂ်ႇလူင်မၼ်းသေ မႃးၼွၼ်းလိုဝ်ႈႁိူဝ်ႉယူႇတီႈၼႂ်းပႃႇထိူၼ်ႇတီႈၼိုင်ႈ။ ၵူၺ်းၵႃႈ ႁိမ်းႁွမ်းၼႆႉ ပဵၼ်လႅၼ်လိၼ်ၽီယၵ်ႉ ဢၼ်မီးၸိုဝ်ႈဝႃႈ ၽယႃးၸၵ်ႉၽၵ်ႉၼႆသေ မိူဝ်ႈဢၼ်ၽီယၵ်ႉတူဝ်ၼႆႉ လႆႈမႃးႁၼ် ဢၼ်ပဵၼ်ၸဝ်ႈၼၢင်းသီႇၽၵႃႇ ပႃးတွင်ႉသေ ပႆယူႇႁင်းၵူၺ်းၵေႃႉလဵဝ် တီႈၼႂ်းပႃႇထိူၼ်ႇလိုၵ်ႉ လႄႈ ၵမ်းၼၼ်ႉ ဢၼ်ပဵၼ်ၽီယၵ်ႉၸၵ်ႉၽၵ်ႉၼႆႉၵေႃႈ ၸင်ႇလႆႈဢွၵ်ႇၸႂ် ၶႂ်ႈလႆႈတူဝ်ၸဝ်ႈၼၢင်းမႄႈသီႇ သီႇၽၵႃႇၼၼ်ႉ ပိူဝ်ႈတႃႇတေဢဝ်မႃးပဵၼ်မေး။ ၵူၺ်းၵႃႈဝႃႈ ဢၼ်ပဵၼ်ၸဝ်ႈၼၢင်းမႄႈသီႇ သီႇၽၵႃႇၼၼ်ႉ ဢမ်ႇယွမ်းႁပ်ႉလႆႈလႄႈ ယိၼ်းၵူဝ်မၼ်းၼႃႇသေ ႁွင်ႉသႅၼ်ဢွၵ်ႇမႃး။ ဢၼ်ပဵၼ်ၽီယၵ်ႉၵေႃႈ ၸင်ႇလႆႈဝူၼ်ႉဢၢၼ်း တႃႇတေလုပ်ႈၵမ်ၸဝ်ႈၼၢင်းသီႇၽၵႃႇ။ ၵူၺ်းၵႃႈဝႃႈ မိူဝ်ႈၽွင်းမၼ်းလႆႈတုမ်ႉတိူဝ်ႉၼိူဝ်ႉတူဝ် ၸဝ်ႈၼၢင်းသီႇၽၵႃႇၵူၺ်း ၵမ်းၼၼ်ႉၵေႃႈ ၸင်ႇလႆႈမီးလွင်ႈပႅၵ်ႇပိူင်ႈၵိူတ်ႇၶိုၼ်ႈ။ ၵွပ်ႈပိူဝ်ႈဝႃႈ လုၵ်ႈၸဝ်ႈၼၢင်းသီႇၽၵႃႇၼၼ်ႉ ၵိုင်ႉၵၢင်ႉၵိူတ်ႇဢွၵ်ႇမႃး လူၺ်ႈၵေႃႉပဵၼ်မႄႈ ဢမ်ႇတၼ်းႁူႉသေဢိတ်း လႄႈ မိူဝ်ႈၽွင်းမၼ်းၵိူတ်ႇမႃးၵေႃႈ ပဵၼ်လုၵ်ႈဢွၼ်ႇၸၢႆး ဢႃႇယုမွၵ်ႈ 6 ၶူပ်ႇၵမ်းလဵဝ် လႄႈ သမ်ႉပၢႆႈၵိူတ်ႇမႃးပႃး ၽွမ်ႉတင်းၶိူင်ႈယိပ်းၵတ်ႉၶႅၼ်ႇမၼ်း ဢၼ်ပဵၼ်ဝႅၼ်သၵျႃႇဢၼ်ၼိုင်ႈသေ မိူဝ်ႈၽွင်းၼင်ႇၼၼ်ၵေႃႈ ၸင်ႇလႆႈၸႂ်ႉတၢင်းၵတ်ႉၶႅၼ်ႇမၼ်းသေ လိုပ်ႈလမ်း ဢၼ်ပဵၼ်ၽီယၵ်ႉၸၵ်ႉၽၵ်ႉၼႆႉၵမ်းလဵဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၽီယၵ်ႉၸၵ်ႉၽၵ်ႉၵေႃႈ ၸင်ႇလႆႈဢွၼ်ႇဝွၼ်း ပိူဝ်ႈတႃႇတေၶျေႃးဢဝ် ဢၼ်ပဵၼ်လုၵ်ႈဢွၼ်ႇၸၢႆးၵေႃႉၼႆႉ မိူဝ်းပဵၼ်လုၵ်ႈမၼ်း။ ၵူၺ်းၵႃႈဝႃႈ ဢၼ်ပဵၼ်လုၵ်ႈဢွၼ်ႇၸၢႆးၵေႃႉၼႆႉၵေႃႈ ဢမ်ႇယွမ်းလႃးလႃးသေ သမ်ႉပၢႆႈဢဝ်ဝႅၼ်ၸၵျႃႇ ၵျႃႉၶႅၼ်ႇမၼ်းၼၼ်ႉ ၶဝ်ႈၵႂႃႇၶႃႈႁႅမ် ဢၼ်ပဵၼ်ၽီယၵ်ႉၸၵ်ႉၽၵ်ႉ။ ၵူၺ်းၵႃႈဝႃႈ မၼ်းၶႃႈဢမ်ႇတၢႆ ၵွပ်ႈပိူဝ်ႈမၼ်းလႆႈထွတ်ႇဝိၺိၺ်ႇႁူဝ်ၸႂ်မၼ်းဝႆႉထႅင်ႈတီႈၼိုင်ႈယဝ်ႉၼႆသေ လႄႈ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇၸၢႆးၵေႃႉၼႆႉ ဢမ်ႇပႆႇယၢမ်ႈထူပ်းပၼ်ႁႃဢၼ်ၼႆႉသေ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵႄႈလိတ်ႈ ထိုင်တီႈထုၵ်ႇၺႃး ဢၼ်ပဵၼ်ၽီယၵ်ႉၸၵ်ႉၽၵ်ႉၼႆႉ ၸွမ်းၶႃႈႁႅမ်ပႅတ်ႈမၼ်း။ မိူဝ်ႈယၢမ်းၼင်ႇၼၼ် မိူဝ်ႈၽွင်းမၼ်းတိုၵ်ႉတေပေႃႉလုၵ်ႈဢွၼ်ႇၵေႃႉၼၼ်ႉ ဢၼ်ပဵၼ်ၸဝ်ႈၼၢင်းမႄႈသီႇ သီႇၽၵ်ႉၵႃႇၵေႃႈ ဢဝ်တူဝ်မၼ်းမႃးႁႄႉသေ ထိုင်တီႈႁဵတ်းႁႂ်ႈၸဝ်ႈၼၢင်းလူင်သီႇၽၵ်ႉၵႃႇ လႆႈတၢႆၵႂႃႇတီႈၼၼ်ႈၵမ်းလဵဝ်သေ မိူဝ်ႈဢၼ်ၽီယၵ်ႉလႆႈႁၼ်ၵူၼ်းႁၢင်ႈလီမၼ်းတၢႆ ၸႂ်လမ်ၼႃႇသေ ၸင်ႇလႆႈဢဝ်ၶွၼ်ႉမၼ်းပေႃႉပၼ်တူဝ်လုၵ်ႈဢွၼ်ႇၸၢႆးၵေႃႉၼႆႉသေ ၸင်ႇလႆႈပႆပွၵ်ႈမိူဝ်းၶိုၼ်း တီႈဝၢၼ်ႈမိူင်းမၼ်းၶိုၼ်း ၵွပ်ႈပိူဝ်ႈဝႃႈ ၶႃသွင်ၵေႃႉမႄႈလုၵ်ႈၼႆႉ တေတၢႆယဝ်ႉၼႆသေ ၵူၺ်းၵႃႈ ဢၼ်ပဵၼ်ထေႇဝတႃႇၶဝ်ၵေႃႈ ၸင်ႇလႆႈဢဝ်ၼမ်ႉၵႄႈၶႅၼ်ႇၼႆႉ မႃးႁူတ်းပၼ်တီႈတူဝ် ဢၼ်ပဵၼ်ၸဝ်ႈၸၢႆးဢွၼ်ႇၼႆႉသေ ၸင်ႇလႆႈတၢင်ႇၸိုဝ်ႈပၼ် လုၵ်ႈဢွၼ်ႇၸၢႆးၵေႃႉၼႆႉဝႃႈ ၸၵ်ႉမႃးလၢႆးၼႆယူႇယဝ်ႉ။ လႄႈ ဢၼ်ပဵၼ်ၸၵ်ႉမႃးလၢႆးၼႆႉၵေႃႈ မိူဝ်ႈၽွင်းမၼ်းႁူႉတူဝ်ၶိုၼ်ႈမႃးၶိုၼ်း လႆႈႁၼ်ၵေႃႉပဵၼ်မႄႈတၢႆဝႆႉယူႇသေ ငိၼ်းၸႂ်လဵၵ်ႉမွင်ၸႂ်ၼႃႇ။ ၵမ်းၼၼ်ႉၵေႃႈ ၸင်ႇလႆႈၽင်ဢၼ်ပဵၼ်ၶၢပ်ႈတူဝ်ၵေႃႉပဵၼ်မႄႈသေ ပိူဝ်ႈတႃႇတေဢွၵ်ႇၶၢဝ်းတၢင်းၵႂႃႇတီႈၼႂ်းပႃႇထိူၼ်ႇလိုၵ်ႉႁင်းၵူၺ်းၵေႃႉလဵဝ်ယူႇယဝ်ႉ။ လႄႈ ၸၵ်ႉမႃးလၢႆးၵေႃႈ ၸင်ႇလႆႈၶတ်းၸႂ်လတ်းထိူၼ်ႇလတ်းၶိူဝ်းသေ ပႆမႃးတီႈၼႂ်းပႃႇထိူၼ်ႇ တီႈၼိုင်ႈယဝ်ႉတီႈၼိုင်ႈ လွႆၼိုင်ႈယဝ်ႉလွႆၼိုင်ႈသေ ၶၢဝ်းတၢင်းၵေႃႈ သမ်ႉပေႃးႁိုင်ယူႇတၢၼ်ႇတၢၼ်ႇ။ ၵမ်းၼၼ်ႉၵေႃႈ ႁိမ်းႁွမ်းၼႆႉၵေႃႈ ၽၢႆႇတၢင်းၸဝ်ႈၸၢႆးတႃႇရႃႇၽိၸႆး တီႈၼႂ်းႁၢင်ႈတလုမ်ႉပူင်ႇၼႆႉၵေႃႈ ဢွၵ်ႇၶၢဝ်းတၢင်းမႃးႁႃ ဢၼ်ပဵၼ်မႄႈလႄႈၼွင်ႉမၼ်းသေ သမ်ႉၵိုင်ႉၵၢင်ႉၵႂၢင်တၢင်းလႄႈ ၶဝ်ႈၵႂႃႇတီႈၼႂ်းထမ်ႈလူင်တီႈၼိုင်ႈ။ လႄႈ တီႈၼႂ်းထမ်ႈၼႆႉၵေႃႈ ပိူဝ်ႈမီးယဵၼ်ႁူဝ်ၸႂ်ၶွင်ၽီယၵ်ႉၸၢၵ်ႈၽၵ်းၼၼ်ႉ လႆႈမီးဝႆႉယူႇသေ ၵမ်းၼၼ်ႉ ဢၼ်ပဵၼ်မၢၵ်ႇႁိၼ်လုၵ်ႈၼၼ်ႉၵေႃႈ ၸင်ႇလႆႈၵိင်ႈၵႂႃႇပိၵ်ႉဝႆႉႁူးထမ်ႈ တႃႇတေဢွၵ်ႇၵႂႃႇၶိုၼ်း။ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်တႃႇရႃႇၽိၸႆးၵေႃႈ ၸင်ႇလႆႈၶတ်းၸႂ်ၼၢဝ်ႉၵွၼ်ႈႁိၼ်ဢၼ်ၼႆႉဢွၵ်ႇမႃး ဢမ်ႇဝႃႈတေၶတ်းၸႂ်ၼၢဝ်ႉၵႃႈႁိုဝ်ၵေႃႈ ဢမ်ႇဢွၵ်ႇလႆႈ။ ၵမ်းၼၼ်ႉ ဢၼ်ပဵၼ်ၸၵ်ႉမႃးလၢႆးၵေႃႈ မႃးႁိမ်းႁွမ်းၼႆႉသေ ၸင်ႇလႆႈမီးသဵင်ၵူၼ်းယွၼ်းတၢင်းၸွႆႈထႅမ်။ လႄႈ ဢၼ်ပဵၼ်ၸၵ်ႉမႃးလၢႆးၵေႃႈ ၸင်ႇလႆႈၸႂ်ႉဝႅၼ်ၸၵ်ႉၵျႃႇမၼ်းၼၼ်ႉသေ ၽႃႇပႅတ်ႈမၢၵ်ႇႁိၼ်လုၵ်ႈၼႆႉလႄႈ ၸင်ႇႁဵတ်းႁႂ်ႈမီးယဵၼ်ၶွင်ၽီယၵ်ႉၸၢၵ်ႈၽၵ်းၼၼ်ႉ ပွၵ်ႈၵႂႃႇႁႃတူဝ်မၼ်းၶိုၼ်း။ လႄႈ မိူဝ်ႈယၢမ်းၼင်ႇၼၼ် ၸၵ်ႉမႃးလၢႆးလႆႈတူၵ်းၸႂ် ၵွပ်ႈပိူဝ်ႈဝူၼ်ႉဝႃႈပဵၼ်ၽီယၵ်ႉ လႄႈ ၽၢႆႇတၢင်းတလုမ်ႉပူင်ႇၵေႃႈဝူၼ်ႉဝႃႈ ၸၵ်ႉမႃးလၢႆးၼႆႉ တေပဵၼ်ၽီယၵ်ႉပွမ်တူဝ်မႃး။ ၸၵ်ႉမႃးလၢႆးၸင်ႇဢဝ်ဝႅၼ်သၵ်ႉၵျႃႇမၼ်း ၽၢတ်ႇၵႂႃႇၸူးဢၼ်ပဵၼ်တလုမ်ႉပူင်ႇ။ ၵူၺ်းၵႃႈ ၶိူင်ႈယိပ်းမၼ်းၼၼ်ႉ ဢမ်ႇယွမ်းႁဵတ်းႁၢႆႉတေႃႇၼိူဝ်တလုမ်ႉပူင်ႇလႃးလႃး။ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈမႃးၼင်ႈဢုပ်ႇၵၼ်သေ ထၢမ်ထိုင်လွင်ႈတၢင်းၸၢတ်ႈပၢၼ်ၽႂ်မၼ်း လႄႈ ၵမ်းၼၼ်ႉ ၶႃတင်းသွင်ၵေႃႈ ထိုင်တီႈလႆႈႁူႉဝႃႈ ၶႃတင်းသွင်ၼႆႉ မီးပေႃႈပဵၼ်ၵေႃႉလဵဝ်ၵၼ် လႄႈ ၵမ်းၼၼ်ႉ ၶႃၵေႃႈ ၸင်ႇလႆႈဢွၼ်ၵၼ်ဢွၵ်ႇၶၢဝ်းတၢင်းသေ ပိူဝ်ႈတႃႇတေၸွမ်းႁႃ ဢၼ်ပဵၼ်ၸဝ်ႈၼၢင်းမႄႈသီႇ ပြၽႆးသုမႃႇရီႇၼၼ်ႉၼႆသေ လႄႈ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈၶဝ်ႈမႃးတီႈမိူင်းယၵ်ႉၸၢၵ်ႈၽၵ်းသေ လႄႈ ဢွၼ်ၵၼ်မႃးၶႃႈႁႅမ်ပႅတ်ႈၽီယၵ်ႉၸၢၵ်ႈၽၵ်း ၵွပ်ႈပိူဝ်ႈဝႃႈ လႆႈၶႃႈႁႅမ်မႄႈၶွင်ၸၵ်ႉမႃးလၢႆးၼႆသေ ဢၼ်ပဵၼ်ၽီယၵ်ႉၸၢၵ်ႈၽၵ်းၵေႃႈ ၵွပ်ႈပိူဝ်ႈဝႃႈ ႁူဝ်ၸႂ်မီးယဵၼ်မၼ်းပွၵ်ႈမႃးၶိုၼ်းယဝ်ႉသေ ၸင်ႇလႆႈလူမ်ႉတၢႆၵႂႃႇတီႈၼၼ်ႈၵမ်းလဵဝ်။ လႄႈ မိူဝ်ႈၽွင်းဢၼ်ၸၵ်ႉမႃးလၢႆးလႄႈ တလုမ်ႉပူင်ႇ ဢွၼ်ၵၼ်ဢွၵ်ႇၶၢဝ်းတၢင်းမႃး ၶႃၵေႃႈၸင်ႇလႆႈမႃးႁၼ်ယိင်းၵေႃႉၼိုင်ႈ ဢၼ်ၼႃႈတႃႁၢင်ႈၸႃႉသေ လႄႈ သမ်ႉပၢႆပဵၼ်ၵူၼ်းဢႃႉထႅင်ႈလူးၵွၼ်ႇ။ မိူဝ်ႈဢၼ်ၸဝ်ႈယိင်းၵွၵ်းၶမ်း လႆႈႁၼ်ၵေႃႉဢၼ်ပဵၼ်ပီႈၸၢႆးယဝ်ႉၵေႃႈ ၸင်ႇၼႅတ်ႈၶဝ်ႈၵႂႃႇၸူးသေ ၶတ်းၸႂ် ပိူဝ်ႈတႃႇတေလၢတ်ႈၼႄလွင်ႈတၢင်းမၼ်း ၵူၺ်းၵႃႈမၼ်းၼၢင်းသမ်ႉဢႃႉဝႆႉယူႇသေ လၢတ်ႈဢမ်ႇပွင်ႇၸႂ်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းၵွၵ်းၶမ်းၼႆႉၵေႃႈ ၸင်ႇလႆႈလူင်းၵႂႃႇတႅမ်ႈၼႄတီႈလိၼ်ၼၼ်ႉသေ ပိူဝ်ႈတႃႇတေလၢတ်ႈၼႄလွင်ႈတၢင်းၸၢတ်ႈပၢၼ် ၵူႈၸိူဝ်ႉၵူႈလွင်ႈ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်တလုမ်ႉပူင်ႇ ၸၵ်ႉမႃးလၢႆး လႄႈတင်းၸဝ်ႈယိင်းၵွၵ်းၶမ်းၵေႃႈ ၸင်ႇလႆႈဢွၼ်ၵၼ်ပွၵ်ႈၶဝ်ႈမိူဝ်းၶိုၼ်း တီႈဝၢၼ်ႈမိူင်းဢေႇလိၶၼ်ႇသေ ပိူဝ်ႈတႃႇတေမႃးၵႄႈၶႆၵႄႈလိတ်ႈပၼ်ႁႃ ၵွပ်ႈပိူဝ်ႈဝႃႈ ၼၢင်းယၵ်ႉၼႆႉ လႆႈပွမ်တူဝ်ပဵၼ်ၸဝ်ႈယိင်းၵွၵ်းၶမ်းသေ မႃးယူႇသဝ်းဝႆႉ။ လႄႈ ၵမ်းၼၼ်ႉ ၽၢႆႇတၢင်းတလုမ်ႉပူင်ႇ ၶဝ်ႈမႃးတီႈၼႂ်းဝၢၼ်ႈမိူင်းၼႆႉသေ မႃးထူပ်းဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇသေ လႄႈ ၵမ်းၼၼ်ႉၵေႃႈ ၸင်ႇလၢတ်ႈၼႄဝႃႈ ဢၼ်ပဵၼ်ၵူၼ်းႁၢင်ႈၸႃႉၵေႃႉၼႆႉ ပဵၼ်တူဝ်တႄႉသေ ဢၼ်ပဵၼ်ၵူၼ်းႁၢင်ႈလီယူႇဝႆႉမိူဝ်ႈလဵဝ်ၼၼ်ႉ ပဵၼ်တူဝ်ပွမ်ၶွင်ၸဝ်ႈယိင်းၵူၺ်း။ မိူဝ်ႈတႄႇမၼ်း ၼၢင်းယၵ်ႉလၢတ်ႈဝႃႈ ၶဝ်ယွၵ်ႇလႅၼ် ၵူၺ်းၵႃႈ တလုမ်ႉပူင်ႇလၢတ်ႈဝႃႈ ပေႃးပဵၼ်တူဝ်တႄႉၸိုင် ၶဝ်ႈၵႂႃႇယူႇၶိုၼ်းတီႈၼႂ်းၵွၵ်းၼႆႉၼႄတူၺ်းလႄႈၼႆသေ ၼၢင်းယၵ်ႉၼႆႉၵေႃႈ ႁဵတ်းဢမ်ႇလႆႈ။ ၵမ်းၼၼ်ႉၵေႃႈ ထိုင်တီႈႁႂ်ႈၵူႈၵေႃႉထၢင်ႇပိုင်ႈမၼ်း လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းၵွၵ်းၶမ်း တူဝ်တႄႉမၼ်းၼၼ်ႉၵေႃႈ ၸင်ႇလႆႈၽုတ်းပေႃႇတူဝ်ဢွၵ်ႇမႃး။ မိူဝ်ႈၽွင်းမၼ်းမႃးယိပ်းသႂ်ႇၵွၵ်းၶမ်းဢၼ်ၼႆႉၵူၺ်း ၸင်ႇႁဵတ်းႁႂ်ႈလွင်ႈၶၢမ်ႇၵိၼ်ၼၼ်ႉ လႆႈလူႉႁၢႆၵႂႃႇတီႈၼၼ်ႈသေ ၸဝ်ႈယိင်းၵွၵ်းၶမ်းၵေႃႈ ၶဝ်ႈၵႂႃႇၶိုၼ်းတီႈၼႂ်းၵွၵ်းၼၼ်ႉ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼၢင်းယၵ်ႉၼႆႉၵေႃႈ ၸင်ႇလႆႈထုၵ်ႇၺႃး ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇၼၼ်ႉ ပၼ်တၢင်းၽိတ်းမၼ်းသေ မၼ်းၼၢင်းၵေႃႈ ၸင်ႇလႆႈတိူဝ်ႉၸႂ်ၼႃႇ ၵွပ်ႈပိူဝ်ႈမၼ်းၵေႃႈ ႁၵ်ႉတေႃႇၼိူဝ်ၸဝ်ႈၸၢႆးသုၸိၼ်ႇတႃႇမိူၼ်ၵၼ်။ ၵူၺ်းၵႃႈ ၸဝ်ႈၸၢႆးသုၸိၼ်ႇတႃႇ ၸႂ်လမ်ၼႃႇ မိူဝ်ႈႁူႉဝႃႈ ၼၢင်းယၵ်ႉၼႆႉ ႁဵတ်းႁၢႆႉတေႃႇၼိူဝ်ၼၢင်းမေးမၼ်းသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇၵေႃႈ ၸင်ႇလႆႈႁဵတ်းႁၢႆႉတေႃႇၼိူဝ် ဢၼ်ပဵၼ်ၼၢင်းယၵ်ႉ ၵႃႈတုၵ်ႉဢိုတ်းသေ တႃႇလႃႇၽီႇၸၢႆး ၸင်ႇလႆႈတူၵ်းယွၼ်းတီႈၸဝ်ႈၸၢႆးသုၸိၼ်ႇတႃႇဝႃႈ ၼၢင်းယၵ်ႉၵႃႈတုၵ်ႉဢိုတ်းၼႆႉ ႁူႉထိုင်တၢင်းၽိတ်းမၼ်းယဝ်ႉသေ ႁႂ်ႈထိူဝ်ဢဝ်လိူတ်ႈၼၢင်းယၵ်ႉၼႆႉ ၵွၵ်းၼိုင်ႈယဝ်ႉသေ ႁႂ်ႈတွင်ႈပၼ်တီႈတူဝ်ၸဝ်ႈယိင်းၵွၵ်းၶမ်းၼၼ်ႉသေ ပိူဝ်ႈတႃႇတေလၢင်ႉၵႂၢမ်းၶၢမ်ႇၵိၼ်။ လႄႈ မိူဝ်ႈဢၼ်တွင်ႈသႂ်ႇၵေႃႈ ဢၼ်ပဵၼ်ၸဝ်ႈယိင်းၵွၵ်းၶမ်းၵေႃႈ ၸင်ႇလႆႈလၢႆႈႁၢင်ႈမႃးပဵၼ်တူဝ်ၵဝ်ႇမၼ်းၶိုၼ်း။ ၽၢႆႇတၢင်းၼၢင်းယၵ်ႉၵႃႈတုၵ်ႉဢိုတ်းတႄႉ ထုၵ်ႇလိုပ်ႈဢွၵ်ႇဝၢၼ်ႈမိူင်း။ ၸဝ်ႈယိင်းၵွၵ်းၶမ်းၵေႃႈ ၸင်ႇလႆႈမႃးယူႇၸွမ်း ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇၶိုၼ်း။ ၵူၺ်းၵႃႈ ၽၢႆႇတၢင်းတႃႇလႃႇၽီႇၸၢႆး လႄႈတင်းၸၵ်ႉမႃးလၢႆး ၵွပ်ႈပိူဝ်ႈဝႃႈ ၶႃတင်းသွင် ႁဵတ်းၶႅမ်ႉလႅပ်ႈပၼ်ၼွင်ႉသၢဝ်ၵႂႃႇယဝ်ႉသေ ၵမ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်သိုပ်ႇဢွၵ်ႇၶၢဝ်းတၢင်း ပိူဝ်ႈတႃႇတေၸွမ်းသွၵ်ႈႁႃ ဢၼ်ပဵၼ်ၸဝ်ႈၼၢင်းပၽႆးသုမႃႇရီႇၼၼ်ႉသေ လႄႈ မိူဝ်ႈယၢမ်းၵၢင်ၶိုၼ်း မိူဝ်ႈၽွင်းၶႃတင်းသွင် တိုၵ်ႉၼွၼ်းလပ်းယူႇၼၼ်ႉၵေႃႈ ၵမ်းၼၼ်ႉၵေႃႈ ၸင်ႇလႆႈမီးၶုၼ်ၽီထေႇဝတႃႇၶဝ် ယိၼ်းဢေးလူ တေႃႇၼိူဝ်ဢၼ်ပဵၼ်ၸဝ်ႈၸၢႆးတႃႇလႃႇၽီႇၸၢႆးသေ ၵမ်းၼၼ်ႉ ၸင်ႇလႆႈမႃးႁွပ်ႇဢဝ်ၸဝ်ႈၸၢႆးတႃႇလႃႇၽီႇၸၢႆးၼၼ်ႉ ပွၵ်ႈမိူဝ်းထိုင်တီႈဝၢၼ်ႈမိူင်းလီမဵၵ်ႉသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၼႆႉ လႆႈမိူဝ်းၼွၼ်းယူႇၸွမ်း ဢၼ်ပဵၼ်ၸဝ်ႈယိင်းသုဝၼ်းမႃႇလႃႇ။ မိူဝ်ႈဢၼ်ၶႃတင်းသွင် တိုၼ်ႇၶိုၼ်ႈမႃး လႆႈႁၼ်ၼႃႈတႃၵၼ်ယဝ်ႉၵေႃႈ ၸင်ႇလႆႈႁၵ်ႉမႅၼ်ႈတေႃႇၼိူဝ်ၵၼ်။ ၵူၺ်းၵႃႈဝႃႈ ဢၼ်ပဵၼ်ၸဝ်ႈယိင်းသုဝၼ်းမႃႇလႃႇၼႆႉ မီးၸဝ်ႈၽူဝ်ယဝ်ႉသေ ၵမ်းၼၼ်ႉ ၽၢႆႇတၢင်းၸဝ်ႈၸၢႆးၼႆႉၵေႃႈ ႁၵ်ႉမႅၼ်ႈၼိူဝ်ၸဝ်ႈယိင်းသုဝၼ်းမႃႇလႃႇသေတႃႉ ၵူၺ်းၵႃႈ ဢမ်ႇၶႂ်ႈယႃႉဢၼ်ပဵၼ်ၼႃႈႁိူၼ်းပိူၼ်ႈၼႆသေ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၶႃတင်းသွင် တိုၵ်ႉၼင်ႈသေ ဢုပ်ႇၵၼ်ယူႇတီႈၼႂ်းႁွင်ႈၼွၼ်းၼၼ်ႉၵေႃႈ ဢၼ်ပဵၼ်ၼၢင်းၸႂ်ႉၶဝ်ၸိူဝ်းၼႆႉ လႆႈမႃးငိၼ်းယဝ်ႉၵေႃႈ ၸင်ႇလႆႈဢွၼ်ၵၼ်တူၵ်းၸႂ်သေ ဢွၼ်ၵၼ်လၢတ်ႈဝႃႈ ၸဝ်ႈယိင်းသုဝၼ်းမႃႇလႃႇၼႆႉ လၵ်ႉမီးၸူႉ ၼွၼ်းၸွမ်းၵၼ်ယူႇတီႈၼႂ်းႁွင်ႈၼွၼ်း။ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼၢင်းပၽႆးသုမႃႇရီႇ ဢၼ်ပွမ်တူဝ်ပဵၼ်ၵူၼ်းၸၢႆးယူႇၼၼ်ႉၵေႃႈ ႁဵတ်းၵႅင်ႈၸႂ်လမ်သေ ၶဝ်ႈမႃးတီႈၼႂ်းႁွင်ႈၼွၼ်း။ ၵူၺ်းၵႃႈ မိူဝ်ႈၽွင်းမၼ်းၶဝ်ႈမႃးႁၼ်တႃႇလႃႇၽီႇၸၢႆးၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၢင်းမေႇသီႇ ပၽႆးသုမႃႇရီႇၵေႃႈ ၸင်ႇလႆႈတိူဝ်ႉၸႂ်ထိုင်တီႈပေႃးႁွင်ႉႁႆႈလူင်ဢွၵ်ႇမႃး။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်း လႄႈတင်းၸဝ်ႈၸၢႆးတႃႇလႃႇၽီႇၸၢႆးၵေႃႈ ဢွၼ်ၵၼ်တူၵ်းၸႂ်။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပဵၼ်ၸဝ်ႈၼၢင်းပၽႆးသုမႃႇရီႇၵေႃႈ ထွတ်ႇၵႂၢင်းသဵင်ၵႄႉၶႅၼ်ႇမၼ်းဢွၵ်ႇမႃးၶိုၼ်း လႄႈ လႆႈလႃႈႁၢင်ႈပဵၼ်ၵူၼ်းယိင်းၶိုၼ်းသေ ၵမ်းၼၼ်ႉ ဢၼ်ပဵၼ်တႃႇလႃႇၽီႇၸၢႆးၵေႃႈ ၸင်ႇလႆႈၶဝ်ႈၵႂႃႇၵုပ်ႉၵွမ်း လႄႈ ၶုပ်ႉဝႆႈ ဢၼ်ပဵၼ်ၵေႃႉပဵၼ်မႄႈ။ ၵမ်းၼၼ်ႉၵေႃႈ ထိုင်တီႈႁဵတ်းႁႂ်ႈ ဢၼ်ပဵၼ်ၸဝ်ႈယိင်းသုဝၼ်းမႃႇလႃႇၶဝ်ၼႆႉ ဢွၼ်ၵၼ်တူၵ်းၸႂ် မိူဝ်ႈလႆႈႁူႉဝႃႈ ၸဝ်ႈၽူဝ်မၼ်းပဵၼ်ၵူၼ်းယိင်းၵူၺ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၢင်းၵေႃႈ ၸင်ႇလႆႈမႃးသပ်းလႅင်းၼႄ ၸဝ်ႈယိင်းသုဝၼ်းမႃႇလႃႇ ႁႂ်ႈပွင်ႇၸႂ်ၵူႈၸိူဝ်ႉၵူႈလွင်ႈသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမႃးယွမ်းတၢင်းၽိတ်း တေႃႇၼိူဝ်ၸဝ်ႈၼၢင်းမေႇသီႇ လႄႈ ၸဝ်ႈၼိူဝ်ႁူဝ်။ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမီးပွႆးပၢင်ၶႅၵ်ႇလူင် ဢၼ်ပဵၼ်တႃႇလႃႇၽီႇၸၢႆး လႄႈတင်း ၸဝ်ႈယိင်းသုဝၼ်းမႃႇလႃႇ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးတႃႇလႃႇၽီႇၸၢႆးၵေႃႈ ၸင်ႇလႆႈၶိုၼ်ႈဢုပ်ႉပိူင်ႇဝၢၼ်ႈမိူင်းတီႇမဵၵ်ႉသေ ပဵၼ်ၸဝ်ႈၼိူဝ်ႁူဝ် သိုပ်ႇၵႂႃႇယူႇယဝ်ႉ။ လႄႈ မိူဝ်ႈၵူႈၸိူဝ်ႉၵူႈလွင်ႈ ၶႅမ်ႉလႅပ်ႈလီ ဢၼ်ပဵၼ်ၸဝ်ႈၸၢႆးတႃႇလႃႇၽီႇၸၢႆးၵေႃႈ ၸမ်လိုမ်း ပိူဝ်ႈတႃႇတေသူင်ႇလိၵ်ႈၵႂႃႇထိုင် ဢၼ်ပဵၼ်ၼွင်ႉသၢဝ်မၼ်း လႄႈတင်း ၸဝ်ႈၼိူဝ်ႁူဝ်သုၸိၼ်ႇတႃႇ လႄႈ သူင်ႇလေႃးမႃႉ ပိူဝ်ႈတႃႇတေၵႂႃႇႁပ်ႉဢဝ်ၸၢၵ်ႇမႃးလၢႆး ဢၼ်တိုၵ်ႉမီးယူႇတီႈၼႂ်းပႃႇထိူၼ်ႇလိုၵ်ႉသေ ဢၼ်ပဵၼ်ၸဝ်ႈယိင်းၵွၵ်းၶမ်း လႄႈတင်း ၸဝ်ႈၸၢႆးသုၸိၼ်ႇတႃႇၵေႃႈ မိူဝ်ႈလႆႈငိၼ်းၶၢဝ်ႇယဝ်ႉၵေႃႈ ၸင်ႇလႆႈဢွၼ်ၵၼ်ႁၢင်ႈႁႅၼ်းလေႃးမႃႉသေ ပိူဝ်ႈတႃႇတေမႃးထိုင်တီႈဝၢၼ်ႈမိူင်းတီႇမဵၵ်ႉသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမႃးတွင်ႈယွၼ်းဢဝ် ဢၼ်ပဵၼ်ၸဝ်ႈယိင်းၵွၵ်းၶမ်း တီႈၸဝ်ႈမႄႈမၼ်းၼႆသေ ၸွမ်းၼင်ႇဢၼ်ၸဝ်ႈ ယိင်းၵွၵ်းၶမ်းလၢတ်ႈဝႆႉၼၼ်ႉလႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼၢင်းလူင် ၽြႃးၽႆးသုမႃႇရီႇၵေႃႈ ၸင်ႇလႆႈပၼ်ၶႂၢင်ႉသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုၸိၼ်ႇတႃႇ လႄႈတင်းၸဝ်ႈယိင်းၵွၵ်းၶမ်းၵေႃႈ ၸင်ႇလႆႈႁၵ်ႉၵၼ်သေ ယူႇႁူမ်ႈၸွမ်းၵၼ်ၵႂႃႇ တေႃႇၸူဝ်ႈသုတ်းပၢၼ်ယူႇယဝ်ႉ။ လႄႈၼႆႉၵေႃႈ ပဵၼ်ဢပုမ်ႇၸဝ်ႈယိင်းၵွၵ်းၶမ်း တီႈၶႃႈလႆႈဢဝ်မႃးပိၼ်ႇသေ ၶႆႈၼႄၽူႈပၼ်ႁႅင်းၶႃႈၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉၶႃႈၵဵပ်းပိၼ်ႇၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်ႉပၼ်ၶႃႈ ယႃႇၼမ်သေၵမ်းၶႃႈ။ ထူပ်းၵၼ်ၼႂ်းၶလိပ်ႉမႂ်ႇတၢင်းၼႃႈၶႃႈၵူႈၵေႃႉ။ မႂ်ႇသုင်ၶႃႈ။